တိၵ်ႉထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈၶဝ်ႈယဵမ်ႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈ တင်းသဵင်ႈၼႆၶႃႈ။ မိူဝ်ႈၼႆႉၼႆႉၵေႃႈ တုတိယလိူၼ် 8 လွင်ႈ 1 ၶမ်ႈ ပီတႆး 2114 ၼီႈ ပီၶရိတ်ႉ 2020 လိူၼ်ၸူႇလၢႆႇ ဝၼ်းထီႉ 4 လိူၼ်ဢေႃးၵၢတ်ႉၼႆၶႃႈၼေႃႈ။ ၶႃႈ ဢေႃႈၶႃႈ ပဵၼ်ဝၼ်းဢင်းၶၢၼ်းၼႆၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ယိင်းသဵင်ၸိင်ႇၼႆၶႃႈၼေႃႈ။ ၶႃႈ ယိင်းသဵင်ၸိင်ႇၼႆႉၵေႃႈ တေဢဝ်ပုၼ်ႈၽွၼ်း ပဵၼ်ၽူႈၸတ်းလၢႆးၵၢၼ် ၸွမ်းပီႈၸၢႆးႁဝ်းၶႃႈ ၸၢႆးၸွမ်ၶူင်းၼႆၶႃႈ။ ဢေႃႈ ဢေႃႈၶႃႈ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဢမ်ႇလႆႈမႃးႁူပ်ႉထူပ်းၵၼ် ၶၢဝ်းတၢင်းလၢႆဝၼ်းယဝ်ႉၶႃႈၼႃႇ။ 3 ဝၼ်းၶႃႈ။ 3 ဝၼ်းယဝ်ႉၶႃႈၼေႃႈ။ ဢေႃႈၶႃႈ ၵေႃႈ ဢၼ်ၼႆႉ ႁဝ်းၶႃႈ ဢမ်ႇလႆႈမႃးႁူပ်ႉထူပ်းၵၼ် ၼႂ်းတွၼ်ႈလၢႆးၵၢၼ် 3 ဝၼ်း ပီႈၼွင်ႉႁဝ်းၶႃႈ ဢၼ်လႆႈႁပ်ႉထွမ်ႇပႂ်ႉႁႅင်းဝႆႉယူႇယၢမ်းလဵဝ်ၶႃႈၼေႃႈ။ ၵေႃႈ ဢၼ်လႆႈၶဝ်ႈမႃးယဝ်ႉၼႆၵေႃႈ ႁႂ်ႈတူဝ်ၸႂ်သွင်ပႃး ႁႂ်ႈလႆႈၵတ်းယဵၼ်ၵၼ်ၵူႈၵေႃႉ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးပဵၼ်ဝၼ်းၶဝ်ႈဝႃႇၼႃႇၶႃႈၼေႃႈ။ ဢေႃႈၶႃႈ ဝၼ်းထမ်ႇမၸၵ်ႉၵျႃႇ ၼၼ်ႉၵေႃႈ ဝၼ်းလိူၼ် 8 မူၼ်း ပီၼႆႉသမ်ႉပဵၼ်ဝႃႇထၢပ်ႈ ပေႃးဝႃႈပဵၼ်တီႈတၢင်းမိူင်းတႆးႁဝ်းၶႃႈတႄႉၵေႃႈ 3 ပီလႃႈၼိုင်ႈပွၵ်ႈၼႃႇၶႃႈၼေႃႈ။ ၸင်ႇလႆႈၶွပ်ႈၶိုၼ်းဝႃႈ ၸင်ႇလႆႈပဵၼ်ဝႃႇထၢပ်ႈ ပီဢၼ်မီးဝႃႇထၢပ်ႈ ဢၼ်ၼၼ်ႉၵေႃႈ ႁဝ်းတေႁွင်ႉဝႃႈ လိူၼ် 8 မီးလိူၼ် 8 သွင်လိူၼ်ၶႃႈၼႃႇ။ တေမီး ဢေႃႈၶႃႈ ပထမလိူၼ် 8 လႄႈ တုတိယလိူၼ် 8 ဢၼ်ၼႆႉၵေႃႈ ပဵၼ်ၸွမ်းၼင်ႇ ပိူင်ဝၢၼ်ႈမိူင်းၵူႈပီပီၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ 3 ပီလႂ် ၸင်ႇတေမီးၼိုင်ႈပွၵ်ႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ပေႃးဝႃႈတူၺ်းတီႈတၢင်းမိူင်းထႆးၶဝ်တႄႉ ယွၼ်ႉပိူဝ်ႈဝႃႈ ပီလိူၼ်တီႈမိူင်းထႆး မီးဝႆႉယူႇ 12 လိူၼ်။ ယဝ်ႉၵေႃႈ ၶဝ်ၵေႃႈလႅၵ်ႈလၢႆႈၸွမ်းၼႂ်းပီၶရိတ်ႉ ပီ 2020 ႁႃႉ 2019 ႁႃႉ 2018 ႁႃႉ ၸိူင်ႉၼၼ်။ ပေႃးဝႃႈပီမႂ်ႇဢင်းၵိတ်ႉၼၼ်ႉၶႃႈၼေႃႈ၊ ပေႃးဝႃႈပီမႂ်ႇပီၶရိတ်ႉလႅၵ်ႈလၢႆႈ မိူင်းထႆးၵေႃႈလႅၵ်ႈလၢႆႈပဵၼ်ပီမႂ်ႇၶဝ်ယဝ်ႉ။ ၵွပ်ႈၼၼ်လႄႈ မိူင်းထႆးတႄႉၵေႃႈ တေဢမ်ႇမီးလိူၼ် 8 သွင်လိူၼ် ၸိူင်ႉၼင်ႇတီႈတၢင်းမိူင်းတႆးႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ တီႈဢၼ်ပီႈၼွင်ႉတႆးႁဝ်းၶႃႈ ယူႇဝႆႉတၢင်းမိူင်းထႆး ၵမ်ႈၼမ်ၵေႃႈ တေၵႂႃႇၶိုၼ်ႈၵျွင်းလွင်းမွၵ်ႇၵၼ် မိူဝ်ႈၼႂ်းလိူၼ်ပူၼ်ႉမႃးယဝ်ႉ။ ၵူၺ်းၵႃႈ တီႈတၢင်းမိူင်းတႆးႁဝ်းၶႃႈၼႆႉ တိုၵ်ႉဢွၼ်ၵၼ် ၶဝ်ႈဝႃႇမိူဝ်ႈဝႃးၼႆႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်တင်းလွင်ႈတၢင်းၶဝ်ႈဝႃႇသႃႇၼႆႉသေၵေႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၽွင်ႈယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ တီႈတၢင်းၼႂ်းမိူင်းတႆးႁဝ်းၶႃႈၵေႃႈ တေလႆႈႁၼ်ၵူႈတီႈၵူႈတၢင်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၼႂ်း ယွၼ်ႉပိူဝ်ႈဝႃႈပဵၼ်ၽိင်ႈထုင်းႁဝ်းၶႃႈၼိုင်ႈဢၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူင်းတႆးၵေႃႈ တေဢွၼ်ၵၼ်တူင်ႉၼိုင်ႁဵတ်းသၢင်ႈၵၼ်ၼမ်ယူႇၼႆၶႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈၵေႃႈ တေမီးလွင်ႈတူင်ႉၼိုင်ႁဵတ်းသၢင်ႈ တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈ။ ၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ တေၸႂ်မိူဝ်ႈႁဝ်းၶႃႈတႄႇလၢႆးၵၢၼ်ၼႆၶႃႈၼေႃႈ။ ပီႈၼွင်ႉၽူႈၶဝ်ႈယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈ ဢၼ်မိူၼ်ၶဝ်ႈယဵမ်ႈပၼ်ႁႅင်းယူႇၵူႈဝၼ်းဝၼ်းၼႆၵေႃႈ ၶဝ်ႈမႃးယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼေႃႈၶႃႈ ဢၼ်ယူႇတၢင်းမိူင်းၶွၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇတီႈ ႁပ်ႉထွမ်ႇယူႇမိူင်းၶွၼ်ၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယူႇ လႃႈသဵဝ်ႈသေ ႁပ်ႉထွမ်ႇၵေႃႈမီးၼႆၶႃႈၼေႃႈ။ ပေႃးယဝ်ႉၵေႃႈ FC ႁဝ်းၶႃႈ ၸၢႆးလၢဝ်ၼႆၶႃႈ ယူႇတၢင်းၵုင်းထဵပ်ႈသေ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ၼွၵ်ႈလိူဝ်ၼၼ်ႉၵေႃႈ ယင်းမီးထႅင်ႈတင်းၼမ်ၼႆႉ။ မႂ်ႇသုင်ၶႃႈ ပီႈတင်းသွင် 2-3 ဝၼ်းယဝ်ႉ ဢမ်ႇလႆႈတူင်ႉတၵ်ႉပီႈၶဝ် မွင်းမွင်းႁပ်ႉထွမ်ႇၵူႈဝၼ်းၶႃႈၼႆၶႃႈ။ ဢၼ်ၼႆႉၵေႃႈ ၸိုဝ်ႈၾဵတ်ႉဝႃႈ လပ်ႉပူဝ်ႇၼႆၶႃႈၼေႃႈ။ ပဵၼ်ၽူႈၶဝ်ႈယဵမ်ႈပၼ်ႁႅင်း လၢႆးၵၢၼ်ၼိုင်ႈၵေႃႉၼႆၶႃႈ။ ဢေႃႈၶႃႈ ပီႈၸၢႆးၸွမ်ၶူင်းၶႃႈ ဢမ်ႇလႆႈတူင်ႉတၵ်ႉယဝ်ႉလၢႆဝၼ်းၼႆၶႃႈ။ မွင်းမွင်းထွမ်ႇယူႇၼႆၶႃႈ။ ဢေႃႈ ပၢပ်ႇၼႆႉတႄႉ မီးၵူၼ်းတိတ်းၸပ်းၸိူဝ်ႉမႅင်းသေၵေႃႈ လူႉသဵင်ႈတၢႆ။ ယဝ်ႉၵေႃႈ ထႅင်ႈလၢႆလၢႆမိူင်း မီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်ၶိုၼ်ႈမႃးတိၵ်းတိၵ်း။ ၵွပ်ႈၼၼ်လႄႈ ႁဝ်းၶႃႈဢမ်ႇလႆႈမႃးႁူပ်ႉထူပ်းၵၼ် ၼႂ်းၶၢဝ်းတၢင်းလၢႆဝၼ်း။ မိူဝ်ႈၼႆႉ ၵူၼ်းတိတ်းၸပ်းၸိူဝ်ႉမႅင်း ၸွတ်ႇတူဝ်ႈတၢင်းလုမ်ႈၾႃႉ မီးၵႂႃႇ 18 လၢၼ်ႉပၢႆယဝ်ႉၼႆၶႃႈ။ ဢေႃႈၶႃႈ တီႈတၢင်းၼႂ်းမိူင်းႁူမ်ႈတုမ်ၼႆႉၵေႃႈ မိူဝ်ႈဝႃး ယၢမ်းၵၢင်ၶမ်ႈ 8 မူင်းၼႆႉၼႆၶႃႈၼေႃႈ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ်ၵေႃႈ ပိုၼ်ၽၢဝ်ႇၵႂႃႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼၼ်ႉၵေႃႈ လႆႈတိူဝ်းၶိုၼ်ႈထႅင်ႈသွင်ၵေႃႉၼႆၶႃႈ။ ဢေႃႈၶႃႈ။ ဝႆႉၼႃႇၼႆၶႃႈၼေႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းမၼ်းၵေႃႈ မီးယူႇသီႇၵေႃႉၼႆၶႃႈ။ ဢေႃႈ ဢၼ်ၼႆႉပဵၼ်ငဝ်းလၢႆးတၢင်းမိူင်းႁူမ်ႈတုမ်ၼႆၶႃႈ။ ၵမ်းႁဝ်းၶႃႈၶိုၼ်းမႃးတူၺ်း ႁူဝ်ယွႆႈမၼ်းၸွမ်းၵၼ်ထႅင်ႈၼိုင်ႈၵမ်းၼႆၶႃႈ။ ၼွၵ်ႈလိူဝ်ၼၼ်ႉၼႆၶႃႈၼေႃႈ ဢၼ်လၢၵ်ႇလၢႆးမၼ်းတႄႉၵေႃႈ ၶၼ်ၶမ်းၵေႃႈၶိုၼ်ႈထႅင်ႈယဝ်ႉၼႆၶႃႈၼေႃႈ။ ၶၼ်ၶမ်းၶိုၼ်ႈထႅင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မိူဝ်ႈဝူင်ႈပူၼ်ႉမႃး ဝၼ်းသုၵ်းၼႆႉ တိုၵ်ႉမီးယူႇ 12 သႅၼ်ပၢႆ လၢႆမိုၼ်ႇၵူၺ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပေႃးမီးၵႂႃႇယဝ်ႉ 13 သႅၼ်ပၢႆ 3 ႁဵင်ပျႃးယဝ်ႉၼႆၶႃႈ။ ဢေႃႈၶႃႈ တေလႆႈဝႃႈၶိုၼ်ႈမႃးႁႅင်းဝႆႉယူႇၼႆၶႃႈၼေႃႈ။ ၸိူဝ်းဢၼ်မီးၶမ်းၵေႃႈ ၼၼ်ႉၵေႃႈ တေပိုတ်ႇတူၺ်းၵႃႈၶၼ်မၼ်းၶိုၼ်ႈထႅင်ႈဢိတ်းသေ ၸင်ႇၵွႆႈၵႂႃႇၶၢႆႁႃႉ ၼၼ်ႉၵေႃႈ ၵႂႃႇၶၢႆၼႂ်းၸူဝ်ႈၽွင်းၼႆႉႁႃႉ ၼႆၵေႃႈ တေလႆႈဝႃႈ ၶၼ်ၶမ်းၶိုၼ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ၸိူဝ်းဢၼ်သိုဝ်ႉဝႆႉၵႃႈၶၼ်ထုၵ်ႇလႆႈၵမ်ႈၼမ်ၵေႃႈ ပိူၼ်ႈၵေႃႈတေသိုဝ်ႉၶမ်းဝႆႉ ယဝ်ႉၵေႃႈ ၶၢႆမိူဝ်ႈၶမ်းၵႃႈၸိူင်ႉၼႆ ယင်းလႆႈငိုၼ်းတိူဝ်းမၼ်း ငိုၼ်းၶီႈတိူဝ်းမၼ်းၼၼ်ႉၶႃႈၼေႃႈ။ ၶီႈငိုၼ်းတိူဝ်းမၼ်းၼၼ်ႉ မၼ်းလႆႈၼမ်လိူဝ်သေ ႁဝ်းၵေႃႈဝႆႉၼႂ်းပၢၼ်ႇ ပိူၼ်ႈၵေႃႈဝႃႈၼႆၼၼ်ႉၼႃႇ။ ဢေႃႈၶႃႈ ၵူၼ်းမီးၵမ်ႈၼမ်တႄႉၵေႃႈ ဢၼ်မီးတီႈၵဵပ်းၶႅမ်ႉၶႅမ်ႉၶႃႈၵႂႃႇ ၵမ်ႈၼမ်ၵေႃႈ တေသိုဝ်ႉၶမ်းၵၼ်ဝႆႉ။ ဢေႃႈၶႃႈ တေသိုဝ်ႉၶမ်းၵၼ်ဝႆႉ ၵေႃႈပႂ်ႉၶၢႆၼႂ်းၸူဝ်ႈၽွင်းၶၢဝ်းယၢမ်း ၶၼ်ၶမ်းၶိုၼ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈ ဢိင်ၼိူဝ်ပဵၼ်ၸၢဝ်းပုတ်ႉထၶႃႈၼေႃႈ။ ၸၢဝ်းပုတ်ႉထ ႁဝ်းၶႃႈၵေႃႈ ၵိူဝ်းယမ်ပုတ်ႉထသႃႇသၼႃႇ ၵူၼ်းတႆးၵမ်ႈၼမ် ႁူဝ်ပၢၵ်ႇ 90% ၵေႃႈ တေၵိူဝ်းယမ်ပုတ်ႉထသႃႇသၼႃႇၵၼ်။ မိူဝ်ႈဝႃးၼႆႉၵေႃႈ ပဵၼ်ဝၼ်းၶဝ်ႈဝႃႇသႃႇၼႆၶႃႈလႄႈ ၸွမ်းၼင်ႇဢၼ်ႁဝ်းၶႃႈပဵၼ်ၵူၼ်းၵိူဝ်းယမ်ပုတ်ႉထသႃႇသၼႃႇၼႆႉၵေႃႈ ဢွၼ်ၵၼ်ၵႂႃႇၶိုၼ်ႈၵျွင်းလွင်းမွၵ်ႇ ၼႂ်းဝၼ်းထမ်ႇမၸၵ်ႉၵျႃႇ ဢမ်ႇၼၼ်ၵေႃႈ ၼႂ်းဝၼ်းၶဝ်ႈဝႃႇၼႆၶႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 3 ၶႃႈၼေႃႈ လိူၼ်ဢေႃးၵၢတ်ႉၵေႃႈ လိူၼ်ထူၼ်ႈ 8 ၶႃႈ ပီ 2020 တုတိယလိူၼ် 8 မူၼ်းၶႃႈၼေႃႈ တုတိယလိူၼ် 8 မူၼ်းၶႃႈ ပီတႆး 2114 ၼီႈ ဢိင်လူၺ်ႈပီႈၼွင်ႉတႆးၶႃႈၼေႃႈ ပီႈၼွင်ႉၼႂ်းမိူင်းတႆး လႄႈ ၸိူဝ်းယူႇတၢင်းၼွၵ်ႈမိူင်းၵမ်ႈၼမ် ၵိူဝ်းယမ်သႃႇသၼႃႇပုတ်ႉထၵၼ်ၵမ်ႈၼမ်သေ ၼႂ်းဝၼ်းထမ်ႇမၸၵ်ႉၵျႃႇ ဢမ်ႇၼၼ် ဝၼ်းၶဝ်ႈဝႃႇသႃႇ ၼႂ်းပီသႃႇသၼႃႇ 2564 ၼႆႉၵေႃႈ ပီႈၼွင်ႉတႆးဢွၼ်ၶိုၼ်ႈၵျွင်းလွင်းမွၵ်ႇၵၼ် ၵိုၼ်းၶွၼ်ႈၼမ် မိူၼ်ၼင်ႇတီႈငဝ်ႈၸိုင်ႈလွႆတႆးလႅင်းၵေႃႈ မီးၵေႃႉသိုၵ်းၵေႃႉႁၢၼ် ဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇ ၼႂ်းပွၵ်ႉၼႂ်းဝၢၼ်ႈၶႃႈၼေႃႈ။ ဢိၵ်ႇတင်းၵေႃႉသိုၵ်းၵေႃႉႁၢၼ် လႄႈ ပေႃႈမႄႈၵူၼ်းမိူင်း ၼႂ်းပွၵ်ႉၼႂ်းဝၢၼ်ႈ ဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇ ထွမ်ႇထမ်းတြႃးၶေႃႈသင်ႇသွၼ်ပုတ်ႉထၸဝ်ႈ တီႈဝတ်ႉလႅင်းႁၢၼ်တႆး ၵႂႃႇမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၵွမ်ႉၵႃႈတီႈငဝ်ႈၸိုင်ႈလွႆတႆးလႅင်းၵူၺ်းၼင်ႇၵဝ်ႇၶႃႈၼေႃႈ ၼႂ်းမိူင်းတႆးႁဝ်းၶႃႈၵေႃႈ မီးလွင်ႈတူင်ႉၼိုင် ႁဵတ်းၼႃႈၵၢၼ် ၼႂ်းဝၼ်း ႁဵတ်းၼႃႈၵၢၼ်သႃႇသၼႃႇၶႃႈၼေႃႈ ၼႂ်းဝၼ်းၶဝ်ႈဝႃႇသႃႇ ဝၼ်းလိူၼ် 8 မူၼ်းၼႆႉတင်းၼမ်ၼႆၶႃႈ။ ဢေႃႈ ၶႂ်ႈဝႃႈၵူႈၸႄႈဝဵင်းယဝ်ႉၶႃႈ ပေႃးဝႃႈႁဝ်းၶႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ယွၼ်ႉပိူဝ်ႈဝႃႈၵိူဝ်းယမ်ပုတ်ႉထသႃႇသၼႃႇၵၼ်ၼႆလႄႈ မိူဝ်ႈဝႃးၼႆႉ ဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇၵၼ် ၵူႈတီႈတီႈၼႆၶႃႈ။ ဢေႃႈ ၼႂ်းဝၼ်းၶဝ်ႈဝႃႇသႃႇပီၼႆႉ ယွၼ်ႉဝႃႈပဵၼ် 3 ပီလႂ်ၼိုင်ႈပွၵ်ႈ တေပဵၼ်ဝႃႇထၢပ်ႈ တေမီးမိူၼ်ၸိူင်ႉၼင်ႇ ပထမလိူၼ် 8 လႄႈ တုတိယလိူၼ် 8 ၼႆၶႃႈ။ ၼႂ်းမိူင်းတႆး ဢိၵ်ႇတင်းမိူင်းႁူမ်ႈတုမ် ၶဝ်ဢွၼ်ၵၼ်ၶဝ်ႈဝႃႇသႃႇ ၼႂ်းဝၼ်းလဵဝ်ၵၼ် ၼႂ်းဝၼ်းတုတိယလိူၼ် 8 မူၼ်းၶႃႈ။ ဢေႃႈ တီႈတၢင်းမိူင်းထႆးသမ်ႉ ၶဝ်ႈဝႃႇသႃႇ မိူဝ်ႈၼႂ်း ပထမလိူၼ် 8 မူၼ်း ၵေႃႈမိူဝ်ႈလိူၼ်ပူၼ်ႉမႃးၶႃႈၼေႃႈ ၵႂႃႇၵၼ်ၶၢဝ်းတၢင်း 1 လိူၼ်ၶႃႈ။ ဢေႃႈ ဢၼ်ၼၼ်ႉတႄႉၵေႃႈ ပေႃးဝႃႈ 3 ပီၼိုင်ႈပွၵ်ႈဝႆႉၼင်ႇၵဝ်ႇ ၸင်ႇလႆႈၶိုၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈ ဢမ်ႇၸႂ်ႈၼႂ်းပီလူင် ဢမ်ႇၼၼ်ၵေႃႈ 3 ပီၼိုင်ႈပွၵ်ႈၸိူင်ႉၼႆတႄႉၵေႃႈ ဝၼ်းၶဝ်ႈဝႃႇ ဢမ်ႇၼၼ်ၵေႃႈ မၼ်းၵေႃႈတေပိူင်ႈၵၼ် 1 ဝၼ်းႁႃႉ တေမွၵ်ႈၼၼ်ႉၵူၺ်းၶႃႈၼေႃႈ။ ဢၼ်ယူႇတီႈတၢင်းမိူင်းထႆးလႄႈ မိူင်းတႆးႁဝ်းၶႃႈ တေပိူင်ႈၵၼ်ၼၼ်ႉ။ ၵူၺ်းၵႃႈဝႃႈ ပေႃးဝႃႈ 3 ပီၼိုင်ႈပွၵ်ႈၸိူင်ႉၼႆတႄႉၵေႃႈ တေပိူင်ႈၵၼ်ၵႂႃႇၶၢဝ်းတၢင်း 1 လိူၼ်ၼႆၶႃႈ။ ဢေႃႈ ၸွမ်းၼင်ႇၵူၼ်းမိူင်းၼႆၶႃႈၼေႃႈ ၸွမ်းၼင်ႇၵူၼ်းမိူင်းၶႃႈ တိုၵ်ႉမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁၢဝ်ႈႁႅင်းယူႇၼႆႉလႄႈ ၼင်ႇႁိုဝ်ပေႃးတေၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်း ၼႂ်းၽွင်းယၢမ်းၶဝ်ႈဝႃႇသႃႇၼႆသေ ယူႇတီႈငဝ်ႈငုၼ်းမုၵ်ႉၸုမ်းသင်ႇၶၸိုင်ႈတႆး ဝဵင်းပၢင်လူင်ၵေႃႈ လႆႈဢၢင်ႈဢိင်ၶေႃႈပိုၼ်ၽၢဝ်ႇ ၽၢႆႇပၢႆးယူႇလီမိူင်းႁူမ်ႈတုမ်သေ ႁဵတ်းၽိုၼ်လိၵ်ႈၶေႃႈပွင်ႇလႅင်းထိုင် တၵႃႇသထႃးတင်းသဵင်ႈ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 8 ၵေႃႈ မိူဝ်ႈဝၼ်းထီႉ 2 ပူၼ်ႉမႃးၼႆၶႃႈၼေႃႈ။ မိူဝ်ႈသိုၼ်းၼၼ်ႉၶႃႈ ၵေႃႈလႆႈတႅမ်ႈဝႆႉဝႃႈ ၼႂ်းၽိုၼ်လိၵ်ႈၶေႃႈပွင်ႇလႅင်းၼၼ်ႉ ၵေႃႈတႅမ်ႈဝႆႉဝႃႈ ပုၼ်ႈတႃႇၵူၼ်းၶိူဝ်းၸိူဝ်းၵိူဝ်းယမ်ပုတ်ႉထသႃႇသၼႃႇတင်းသဵင်ႈ ဢၼ်ၶိုၼ်ႈၵျွင်းလွင်းမွၵ်ႇၼၼ်ႉၼႆၶႃႈၼေႃႈ ႁဵတ်းသၢင်ႈၵႂႃႇလႆႈၼႆၶႃႈ။ ႁဵတ်းသၢင်ႈၵႂႃႇလႆႈ ပွင်ႇဝႃႈ ၵႂႃႇလူႇၵႂႃႇတၢၼ်း တီႈဝတ်ႉတီႈဝႃးလႆႈယူႇၶႃႈၼေႃႈ။ ပဵၼ်ၼႂ်းၽွင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းယူႇၼႆသေတႃႉၵေႃႈ ပုၼ်ႈတႃႇၶိုၼ်ႈၵျွင်းလွင်းမွၵ်ႇၼၼ်ႉ ႁဵတ်းသၢင်ႈၵႂႃႇလႆႈၼႆၶႃႈဢေႃႈ။ ဢၼ်ၶၢဝ်းယၢမ်းဢၼ်ပၼ်ႁဵတ်းသၢင်ႈၵႂႃႇလႆႈၼၼ်ႉၵေႃႈ တေပဵၼ်ၶၢဝ်းယၢမ်းၵၢင်ၼႂ် 5 မူင်း တေႃႇပေႃးထိုင်ၶၢဝ်းယၢမ်းတၢမ်းၶမ်ႈ 6 မူင်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵႂႃႇလူႇသွမ်းတေႃႇဝႆးဝၼ်းတႄႉ ဢမ်ႇၸႂ်ႈၼၼ်ၵေႃႈ ယွၼ်ႉပိူဝ်ႈဝႃႈ မၼ်းတေလႆႈၵႂႃႇၼင်ႈ ၵမ်သိၼ်ၵမ်ထမ်းၵၼ်ၼၼ်ႉၶႃႈၼႃႇ။ တေႃႇပေႃးထိုင် ဝၢႆးဝၼ်းတၢမ်းၶမ်ႈ 6 မူင်းၼၼ်ႉၶႃႈၼေႃႈ။ ထႅင်ႈတွၼ်ႈၼိုင်ႈသမ်ႉ ယွၼ်ႉပိူဝ်ႈဝႃႈ ပေႃးဝႃႈပဵၼ်ၼႂ်းၶၢဝ်းၽွင်းၼႂ်းဝႃႇၸိူင်ႉၼႆ ပူႇသိၼ်ၼၢႆးသိၼ် ဢမ်ႇၼၼ်ၵေႃႈ ၶိင်းသိၼ်ၼႆၶႃႈ ႁဝ်းၶႃႈႁွင်ႉ ၼႂ်းမိူင်းႁဝ်းၶႃႈ ဢွၼ်ၵၼ်ၵႂႃႇၼွၼ်းဝတ်ႉၼွၼ်းၵျွင်းၶႃႈဢေႃႈ။ ႁဝ်းၶႃႈဢွၼ်ၵၼ်ၵႂႃႇၼွၼ်းဝတ်ႉၼွၼ်းၵျွင်း ၼႂ်းဝၼ်းသိၼ်ၶႃႈၼေႃႈ၊ ၵႂႃႇၵျၢင်ႉၵမ်ထမ်းတြႃး ၵႂႃႇၵျၢင်ႉၵမ်သိၼ် တီႈဝတ်ႉတီႈၵျွင်း ဢမ်ႇဝႃႈၼႂ်း တေမီးမၢင်ပိုၼ်ႉတီႈၵေႃႈ တေဢမ်ႇမိူၼ်ၵၼ်။ 7 ၶမ်ႈ ၼႂ်းဝၼ်း 8 ၶမ်ႈၵေႃႈ ဢွၼ်ၵၼ်ၵႂႃႇၼွၼ်းဝတ်ႉၼွၼ်းၵျွင်းၵၼ်ၵေႃႈမီးၶႃႈ။ ဢမ်ႇၸႂ်ႈဝႃႈ ပႂ်ႉၵႂႃႇၼွၼ်းဝတ်ႉၼွၼ်းၵျွင်း ၼႂ်းလိူၼ်လပ်းလိူၼ်မူၼ်း လိူၼ်မူၼ်းၵေႃႈ ဢမ်ႇၸႂ်ႈၶႃႈၼေႃႈ။ မၢင်ပိုၼ်ႉတီႈၼႆႉ 8 ၶမ်ႈၵေႃႈ ၵႂႃႇၼွၼ်းဝတ်ႉၼွၼ်းၵျွင်း ၵႂႃႇၵျၢင်ႉၵမ်သိၼ်ထမ်းၵၼ် တီႈဝတ်ႉဝႃးၶႃႈဢေႃႈ။ ၵူၺ်းၵႃႈ ပီၼႆႉၶႃႈၼေႃႈ ယူႇတီႈဢၼ် ၶေႃႈပွင်ႇလႅင်းၶႃႈၼေႃႈ ဢၼ်မုၵ်ႉၸုမ်းသင်ႇၶၸိုင်ႈတႆး ဝဵင်းပၢင်လူင် လႆႈပိုၼ်ၽၢဝ်ႇၵႂႃႇၼႆႉ ႁၢမ်ႈၶႃႈၼေႃႈ ႁၢမ်ႈပူႇသိၼ် လႄႈ ၼၢႆးသိၼ် တေဢမ်ႇလႆႈၼွၼ်းတီႈဝတ်ႉၵျွင်းၼႆၶႃႈ။ ပီၼႆႉ တေဢမ်ႇလႆႈၼွၼ်းၶႃႈၼေႃႈ။ ၵူၺ်းၵႃႈဝႃႈ ၵႂႃႇႁဵတ်းၵၢၼ်တြႃးလႆႈ ၵၢင်ၼႂ် တေႃႇပေႃးထိုင် တၢမ်းၶမ်ႈ ဢေႃႈၶႃႈ။ ဢေႃႈ တၢမ်းၶမ်ႈ 6 မူင်း။ ဢေႃႈၶႃႈ ၸႂ်ႈဢေႃႈၶႃႈ။ ၵႂႃႇႁဵတ်းၵၢၼ်တြႃးလႆႈယူႇ ၵူၺ်းၵႃႈဝႃႈ ႁၢမ်ႈၼွၼ်းတီႈဝတ်ႉတီႈၵျွင်း။ မၢင်ပိုၼ်ႉတီႈၵေႃႈ ပေႃးဝႃႈၼွၼ်းဝတ်ႉ ၼွၼ်းၵျွင်း မိူၼ်ၸိူင်ႉၼင်ႇဢၼ်ႁဝ်းၶႃႈလႆႈ ယၢမ်ႈလႆႈႁဵတ်းယူႇၵူႈပီပီ မိူၼ်ၼင်ႇၼွၼ်းၼႂ်းၸရွပ်ႈႁႃႉ ၸိူင်ႉၼႆ သမ်ႉတေလႆႈတိုဝ်းၵမ်ၸွမ်းပိူင် ၵုမ်းၵမ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်း 19။ ဢေႃႈၶႃႈ။ တေလႆႈႁဵတ်းၸွမ်း ၶၵ်ႉတွၼ်ႈၼၼ်ႉ ယၢၼ် တေလႆႈၼွၼ်းယၢၼ်ၵၼ်မွၵ်ႈ ႁူၵ်းထတ်း။ ႁူၵ်းထတ်း။ ဢေႃႈၶႃႈ။ သၢမ်ထတ်း ႁူၵ်းထတ်း ဢေႃႈၶႃႈ။ တေလႆႈၼွၼ်းယၢၼ်ၵႆၵၼ် မွၵ်ႈ 1 ဝႃးႁႃႉ 2 ဝႃးႁႃႉ ၸိူင်ႉၼၼ်ၼႃႇၶႃႈၼေႃႈ။ ငၢႆႈငၢႆႈၵေႃႈ တေလႆႈၼွၼ်းယၢၼ်ၵႆၵၼ်မွၵ်ႈၼၼ်ႉ။ ၵူၺ်းၵႃႈဝႃႈ ပေႃးဝႃႈတေၼွၼ်းယၢၼ်ၵႆၵၼ်မွၵ်ႈၼၼ်ႉ မၢင်ပိုၼ်ႉတီႈသမ်ႉ ဢမ်ႇမီးၸရွပ်ႈတႃႇတေႁွင်ႉႁပ်ႉလႆႈ။ ၵျွင်းဝႃႈ ၸရွပ်ႈဝႃႈၸိူင်ႉၼႆ ဢမ်ႇၵုမ်ႇထူၼ်ႈ ပုၼ်ႈတႃႇပူႇသိၼ်ၼၢႆးသိၼ်။ ၵွပ်ႈၼၼ်လႄႈ ပေႃးၵမ်ႈၽွင်ႈလႆႈၼွၼ်း ၵမ်ႈၽွင်ႈဢမ်ႇလႆႈၼွၼ်း သမ်ႉပဵၼ်ၵူၼ်းၶႂ်ႈႁဵတ်းၵၢၼ် ၵၢၼ်လီၵုသူဝ်ႇမိူၼ်ၵၼ် ၼၼ်ႉယဝ်ႉၶႃႈ။ ၶႂ်ႈႁဵတ်းၵၢၼ်ၵျၢင်ႉၵမ်သိၼ်တြႃးမိူၼ်ၵၼ်လႄႈ ၵွပ်ႈၼၼ် ပီၼႆႉ မၼ်းၵေႃႈတေမီးထူပ်းပၼ်ႁႃယူႇလၢႆလၢႆဢၼ်ၼႆၶႃႈၼေႃႈ။ ဢၼ်တီႈႁိုဝ်တၢင်းမုၵ်ႉၸုမ်းသင်ႇၶၸိုင်ႈတႆးၵေႃႈ လႆႈဢွၵ်ႇၶေႃႈပွင်ႇလႅင်းပၼ်ထိုင် တၵႃႇသထၢၼ်းၼႂ်းမိူင်းတႆး ပတ်းပိုၼ်ႉၵႂႃႇ မိူဝ်ႈဝၼ်းထီႉ 2 မိူဝ်ႈသိုၼ်းပူၼ်ႉမႃးၼႆႉၼႆၶႃႈဢေႃႈ။ ဢေႃႈၶႃႈ တေႃႇထိုင်မိူဝ်ႈၼႆႉၶႃႈၼေႃႈ တေႃႇထိုင်မိူဝ်ႈၼႆႉ ဝၼ်းထီႉ 4 ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်း 19 တီႈတၢင်းမိူင်းႁူမ်ႈတုမ်ၵေႃႈ တိုၵ်ႉမီး မိူဝ်ႈၶၢဝ်းယၢမ်းၵၢင်ၼႂ် 8 မူင်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်း 19 ၼႂ်းမိူင်းႁူမ်ႈတုမ်တင်းမူတ်း မီး 355 ၵေႃႉ။ ၵူၼ်းဢၼ်လူႉသဵင်ႈတၢႆၵႂႃႇၵေႃႈ တင်းမူတ်းတေမီးဝႆႉယူႇ ႁူၵ်းၵေႃႉၶႃႈၼေႃႈ။ ဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းၵေႃႈ မီး 302 ၵေႃႉယဝ်ႉမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၼႂ်းၽွင်းဝၼ်းၶဝ်ႈဝႃႇ မိူဝ်ႈဝႃးၼႆႉၼႆၶႃႈၼေႃႈ။ လၢႆလၢႆတီႈ လၢႆလၢႆတၢင်း မိူၼ်ၸိူင်ႉၼင်ႇ ဝတ်ႉႁူမ်ႈယဵၼ် လွႆၸၢၵ်ႈၼွင်ၽႃၵေႃႈ ႁဝ်းၶႃႈလႆႈႁၼ် ဢၼ်တၵႃႇသထႃးၼေႃႈ ပေႃႈမႄႈၵူၼ်းမိူင်း ဢွၼ်ၵၼ်ၵႂႃႇလူႇတၢၼ်း ၵႂႃႇၵျၢင်ႉၵမ်သိၼ်ထမ်းတြႃး ၸိူဝ်းၼႆႉတင်းၼမ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉ ပေႃးယွၼ်ႉပိူဝ်ႈဝႃႈ ပီၼႆႉ မၼ်းပဵၼ်ၽွင်းတၢင်းပဵၼ် ၶူဝ်းဝိတ်း 19 ၽႄႈလၢမ်းၼႆၶႃႈၼေႃႈ။ ဢေႃႈၶႃႈ။ ယူႇတီႈႁိူၼ်းသေ ႁဵတ်းၵၢၼ်လီၵုသူဝ်ႇၵေႃႈ တေလီယူႇၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ မိူၼ်ၸိူင်ႉၼင်ႇ ပီႈၸၢႆးၸွမ်ၶူင်းႁဝ်းၶႃႈ ဝႃႈမႃးမိူဝ်ႈၵႆႈၼၼ်ႉ ပေႃးဝႃႈႁဝ်းၶႃႈၵႂႃႇၼွၼ်းၵျွင်းၼႆၵေႃႈ သမ်ႉတေလႆႈၼွၼ်းယၢၼ်ၵၼ် ၼိုင်ႈၵေႃႉလႄႈၼိုင်ႈၵေႃႉ တီႈဢေႇသုတ်းမၼ်းၼမ်ႉ သၢမ်ထတ်းၼႆၶႃႈၼေႃႈ။ ပေႃးဢဝ်ၸွမ်းပိူင်တႄႉတႄႉၵေႃႈ ႁူၵ်းထတ်းၼႆၶႃႈၼေႃႈ။ ၵူၺ်းၼႃႇ ပေႃးႁဝ်းၶႃႈႁဵတ်းၼၼ် ၸွင်ႇတီႈယူႇႁဝ်းသမ်ႉတေပေႃး ၵူဝ်တီႈယူႇဢမ်ႇပေႃးလႄႈ ၵူဝ်မီးပၼ်ႁႃမႃးၸွမ်းလင်ၼႆၵေႃႈ ယူႇတီႈႁိူၼ်း ၵမ်သိၼ်ၵေႃႈလႆႈၼၼ်ႉၼႃႇၼေႃႈ။ ယူႇတီႈႁိူၼ်းႁႂ်ႈၵမ်သိၼ်ၼွၼ်း ႁဵတ်းၼႆၵေႃႈတင်းလႆႈၼႆၶႃႈ။ မၢင်ၵေႃႉၵေႃႈတေႁဵတ်းၼၼ်ၼႃႇ ၶႃႈဝူၼ်ႉဝႃႈတႄႉၼႃႇ။ ၵမ်ႈၼမ်ၵေႃႈႁဵတ်းလႆႈၼၼ်ႉၶႃႈၼေႃႈ။ ယူႇတီႈႁိူၼ်းတီႈယေးသေ ၵျၢင်ႉၵမ်သိၼ်ၵေႃႈ မၼ်းၵေႃႈလႆႈ ၼင်ႈသမႃႇထိ။ ၵမ်ႈၼမ်ၵေႃႈ ပေႃးဝႃႈႁဝ်းၶႃႈၵႂႃႇၼွၼ်းတီႈၵျွင်းၼၼ်ႉ သင်ၸိူင်ႉၵေႃႈၵႂႃႇ လႆႈလုၵ်ႈၸဝ်ႈ လႆႈၼပ်ႉမၢၵ်ႇ ၸိူဝ်းၼႆႉၼၼ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ လႆႈၼပ်ႉမၢၵ်ႇ။ ၵူၺ်းၼႃႇဝႃႈ မိူၼ်ၸိူင်ႉၼင်ႇ သူၼ်ၼႃႈႁဝ်းၶႃႈၼေႃႈ ၼႃႈႁဝ်းၵေႃႈယူႇတီႈႁိူၼ်း ယွၼ်ႉပိူဝ်ႈယူႇၼႂ်းဝဵင်းၼႆႉ မၼ်းပေႃးလႃႈလီၵႂႃႇၼွၼ်းၵျွင်း။ ဢေႃႈၶႃႈ။ ၵူၺ်းၼႃႇ ၵႂႃႇဢဝ်သိၼ်တီႈၵျွင်းႁႄ မႃးယူႇတီႈႁိူၼ်း မႃးၵႅင်ႈတီႈႁိူၼ်း မၼ်းၵေႃႈႁဵတ်းၸိူင်ႉၼႆ။ ဢေႃႈ ဢၼ်ၼႆႉ ႁဵတ်းလႆႈၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ ႁဵတ်းလႆႈၸိူင်ႉၼၼ်ၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ တၢင်းလႂ်ၶႃႈ တီႈဝဵင်းမိူင်းမိတ်ႈၶႃႈၼေႃႈ မိူဝ်ႈလဵဝ်ၾူၼ်တူၵ်းဝႆႉယူႇၼႆၶႃႈ။ ဢေႃႈ မိူင်းမိတ်ႈၵေႃႈ ပဵၼ်ဝႆႉၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶဝ် ယၢမ်ႈဢၢၼ်ႇပိုၼ်းတႄႉၵေႃႈ တေႁူႉဝႃႈ မိူင်းမိတ်ႈၼႆႉ မၼ်းမီးၸိုဝ်ႈသဵင်ယႂ်ႇမႃး ၸဵမ်မိူဝ်ႈလႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ မိူင်းဢၼ်ၵိုၵ်းပိုၼ်းတီႈၼိုင်ႈၼႆၶႃႈ။ ဢေႃႈ ဝဵင်းလွႆလႅမ်ၵေႃႈ ၾူၼ်တူၵ်းၼႆၶႃႈၼေႃႈ ၾူၼ်တူၵ်း တေလႆႈဝႃႈႁိုဝ်ၶႃႈ။ တေလႆႈႁၼ်ဝႃႈ မိူင်းတႆးပွတ်းႁွင်ႇၼႆႉ ၵမ်ႈၼမ်ၼမ် ၾူၼ်တူၵ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆၶႃႈ ပီႈၼွင်ႉၶႃႈ ဢၼ်တူင်ႉတၵ်ႉမႃး ဢၼ်ယူႇတၢင်းမိူင်းတႆးပွတ်းႁွင်ႇၼႆႉ တေလႆႈႁၼ်ဝႃႈ ၾူၼ်တူၵ်းၵူႈတီႈၼႆၶႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ ယူႇတီႈသီႇပေႃႉသေ ႁပ်ႉထွမ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ ဝဵင်းတၢင်ႉယၢၼ်းသေ ႁပ်ႉထွမ်ႇယူႇၶႃႈ။ ၵုင်းထဵပ်ႈၼႆၶႃႈ ပီႈၼွင်ႉၶႃႈ ဢၼ်ယူႇတၢင်းၵုင်းထဵပ်ႈၵေႃႈ ယင်းလၢတ်ႈဝႃႈ မိူဝ်ႈၼႆႉၾူၼ်တူၵ်းၼႆၶႃႈ ဢမ်ႇပေႃးလႆႈထွမ်ႇလီလီၼႆၶႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ဢေႃႈ ဢၼ်ၸိူင်ႉၼႆၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူဝ်ႈၵႆႈယူႇတီႈလွႆဢိၼ်းထၼူၼ်း ၾူၼ်တူၵ်းယဝ်ႉ 3 ဝၼ်းထပ်းၵၼ်။ ဢၼ်ပီႈၸၢႆးတွင်းၵွင်းၶႃႈ ဝႃႈၵႂႃႇ ပႆႇဝႃႈ တီႈတၢင်းမိူင်းထႆးတႄႉၵေႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်း ယဝ်ႉၵေႃႈ သဵၼ်ႈတၢင်းတႃႇတေလုၵ်ႉတီႈၵဵင်းမႆႇလႄႈၵဵင်းႁၢႆး ၵႂႃႇၸူးၵၼ်ၼၼ်ႉ ဢေႃႈၶႃႈ ၵေႃႈလႆႈထုၵ်ႇတတ်းၶၢတ်ႇဝႆႉယူႇ ယွၼ်ႉပိူဝ်ႈဝႃႈ ၾူၼ်တူၵ်း ၼမ်ႉၼွင်းလူၵ်ႈသဵၼ်ႈတၢင်းသၢႆတၢင်းပႅတ်ႈၼႆၶႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈ ၵူၼ်းၵႂႃႇတတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၼမ်ႉတတ်းပႅတ်ႈသဵၼ်ႈတၢင်း သၽႃႇဝၶႃႈၼေႃႈ။ တၢင်းၵွႆမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေမူၼ်ႉမႄးၶိုၼ်းၵေႃႈ သင်ဝႃႈၾူၼ်ၾႃႉပႆႇႁိူတ်ႇၼႆၵေႃႈ တႃႇတေမႄးၶိုၼ်းၼၼ်ႉ တေယၢပ်ႇယူႇၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ပီႈၼွင်ႉၶဝ် ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ် ၼႂ်းတွၼ်ႈလၢႆးၵၢၼ်ၼႆၶႃႈၼေႃႈ။ ၼင်ႇႁိုဝ် ၵူၼ်းမိူင်းတႆးႁဝ်းၶႃႈ ဢၼ်ယူႇဝႆႉၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈယဝ်ႉ ၶဝ်ပေႃးလႆႈႁပ်ႉႁူႉၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းတီႈလွင်ႈ မၢၵ်ႇလူင်တူၵ်းတႅၵ်ႇသႂ်ႇၼႂ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႆၶႃႈၼေႃႈ မၢတ်ႇၸဵပ်းႁၢဝ်ႈႁႅင်းသီႇၵေႃႉၶႃႈ။ ၼႂ်းၼၼ်ႉ တႃႇသၢမ်ၵေႃႉၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်ၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ပဵၼ်ၵႂႃႇမိူဝ်ႈဝႃး ဝၼ်းၶဝ်ႈဝႃႇၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ တီႈတၢင်းမိူင်းရၶႅင်ႇၼႆႉၼႆၶႃႈ။ မိူဝ်ႈဝႃး ဝၼ်းထီႉ 3 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 တုတိယလိူၼ် 8 မူၼ်း ပီတႆး 2114 ၼီႈ ယၢမ်းၵၢင်ၼႂ် 8 မူင်းၼႆႉၶႃႈ မၢၵ်ႇလူင်လႆႈတူၵ်းတႅၵ်ႇသႂ်ႇတီႈၼႂ်းဝၢၼ်ႈၵျွၵ်ႉတလူင်းၶႃႈ ၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇၶႃႈ။ ဢေႃႈ ႁဵတ်းႁႂ်ႈၵူၼ်းဝၢၼ်ႈလႆႈမၢတ်ႇၸဵပ်းႁၢဝ်ႈႁႅင်း မၢတ်ႇၸဵပ်းသီႇၵေႃႉၶႃႈ။ ၼႂ်းၼၼ်ႉ တႃႇသၢမ်ၵေႃႉၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်လႄႈ ႁၢဝ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ႁႄႉၵေႃႈ လႆႈသူင်ႇၵႂႃႇယူတ်းယႃတူဝ်ယူႇတီႈႁူင်းယႃဝဵင်းသိတ်ႉတူၺ်ႇၼႆၶႃႈ။ ဢေႃႈ တႃႇသၢမ်ၵေႃႉ ဢၼ်မၢတ်ႇၸဵပ်းႁၢဝ်ႈႁႅင်းၼၼ်ႉၶႃႈ ၵေႃႉၼိုင်ႈ ဢၼ်ဢမ်ႇပေႃးႁၢဝ်ႈႁႅင်းၼၼ်ႉၵေႃႈ ယူတ်းယႃတီႈႁူင်းယႃဝဵင်းၵျွၵ်ႉတေႃႇၵူၺ်းၼႆၶႃႈ။ ဢေႃႈ ၵူၼ်းမိူင်းဢၼ်လႆႈမၢတ်ႇၸဵပ်း ယွၼ်ႉမၢၵ်ႇလူင်တူၵ်းသႂ်ႇၼႆႉၶႃႈ ပဵၼ်ၸၢႆးသွင်ၵေႃႉ ယိင်းသွင်ၵေႃႉၼႆၶႃႈ။ ဢေႃႈ ၸိုဝ်ႈႁွင်ႉ ၵျေႃႇတဵင်းဢူး ဢႃႇယု 35 ပီၼႆၶႃႈ။ ထႅင်ႈၵေႃႉၼိုင်ႈၵေႃႈ သေႃးတၢၼ်းမွင်ႇ ဢႃႇယု 50 ပီၼႆၶႃႈ။ ၽူႈၸၢႆးသွင်ၵေႃႉၶႃႈ။ ၽူႈယိင်းသွင်ၵေႃႉၶႃႈ ၵေႃႉၼိုင်ႈၸိုဝ်ႈဝႃႈ တေႃႇလႃႉတၢၼ်းယဵၼ်ႇၼႆၶႃႈ။ ဢေႃႈ ဢႃႇယု 52 ပီၶႃႈ။ တေႃႇဢေးၼုယဵၼ်ႇ ဢႃႇယု 45 ပီၶႃႈ။ ဢေႃႈ ၵျေႃႇတဵင်းဢူး လႄႈ တေႃႇလႃႉတၢၼ်းယဵၼ်ႇ ႁူမ်ႈပႃးတင်း တေႃႇဢေးၼုယဵၼ်ႇ ၶဝ်သၢမ်ၵေႃႉၼႆႉၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းသေ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းသိတ်ႉတူၺ်ႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လၢတ်ႈဝႃႈၼႆၶႃႈၼေႃႈ လွင်ႈတၢင်းလႆႈပိူင်ပဵၼ်ၼႆႉၼႆၶႃႈ။ သိုၵ်းရၶႅင်ႇ AA ပွႆႇမၢၵ်ႇတိုၵ်းယိုဝ်းသၢႆသိုၵ်းမၢၼ်ႈ တီႈတၢင်းဝၢၼ်ႈတယႅတ်ႉတပိၼ်ႇ ဢၼ်ယၢၼ်ၵႆၵၼ်တင်း ဝၢၼ်ႈၵျွၵ်ႉတလူင်း မွၵ်ႈၶိုင်ႈလၵ်းၼၼ်ႉၼႆၶႃႈ။ ဢေႃႈ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈႁိမ်းၽြႃးမႁႃႇမုၼိၼၼ်ႉသမ်ႉ ၶိုၼ်းဢဝ်မၢၵ်ႇလူင်ပိုတ်းယိုဝ်းၸွႆႈသိုၵ်းမၢၼ်ႈၶဝ်လႄႈ ပိုတ်းယိုဝ်းၸွႆႈသိုၵ်းမၢၼ်ႈ ၼင်ႇၵႃႈပွင်ႇၵႃႈပဵၼ်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်မီးပဝ်ႉမၢႆႁႂ်ႈၵေႃႈပိုတ်းယိုဝ်းၸိူင်ႉၼၼ်ၼႆၶႃႈ။ မၢၵ်ႇလူင်ၸင်ႇလႆႈတူၵ်းတႅၵ်ႇသႂ်ႇၼႂ်းဝၢၼ်ႈၵျွၵ်ႉတလူင်းၼႆၶႃႈ။ ဢေႃႈ ၶၢႆႇတုၵ်ႉၶၶႃႈ ၽူႈတၢင်လၢတ်ႈတပ်ႉသိုၵ်းရၶႅင်ႇ AA တႄႉ လၢတ်ႈဝႃႈ မိူဝ်ႈဝၼ်းထီႉ 3 မိူဝ်ႈဝႃးၼႆႉၼႆၶႃႈၼေႃႈ လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉၼႆႉၶႃႈ သိုၵ်းရၶႅင်ႇလႄႈ AA ဢမ်ႇလႆႈပဵၼ်ပၢင်တိုၵ်းၵၼ်တီႈဝၢၼ်ႈ တီႈၸႄႈဝဵင်းၵျွၵ်ႉတေႃႇ တီႈဝၢၼ်ႈတယႅတ်ႉတပိၼ်ႇ ဢၼ်မၢၵ်ႇလူင်တူၵ်းတႅၵ်ႇသႂ်ႇၼႂ်းဝၢၼ်ႈၼႆႉၼႆၶႃႈ။ ၵေႃႈသိုၵ်း AA ၵေႃႈဢမ်ႇလႆႈပွႆႇမၢၵ်ႇတိုၵ်းယိုဝ်းဝႃႈၼႆၶႃႈ။ ဢေႃႈ ပွင်ႇဝႃႈမၢၼ်ႈၶဝ်ပိုတ်းယိုဝ်းႁင်းၵူၺ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ တင်ႈၸႂ်ႁဵတ်းပၢင်တိုၵ်းပွမ်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ ပၢင်တိုၵ်းပွမ်ၼႆႉၵေႃႈ ၵူၼ်းမိူင်းလႆႈမၢတ်ႇၸဵပ်းသီႇၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈဝႃႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၼႆႉ ဢမ်ႇမီး ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈႁႅင်းယဝ်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ တီႈႁိမ်းတူင်ႇတၢင်ႇဝၢၼ်ႈၶဵၼ်ၶႃႇရီႇ ၼႂ်းၸႄႈဝဵင်းရတေႉတွင်ႇတႄႉၼႆၶႃႈၼေႃႈ တီႈႁိမ်းတူင်ႇတၢင်ႇဝၢၼ်ႈၼၼ်ႉတႄႉၼႆၶႃႈ တႄႇဢဝ်မိူဝ်ႈဝၼ်းထီႉ 2 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ၼၼ်ႉမႃး ၼႆႉ သိုၵ်းရၶႅင်ႇလႄႈ သိုၵ်းရၶႅင်ႇ AA ၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ လၢႆဝၼ်းထပ်းၵၼ်ယဝ်ႉၼႆၶႃႈ။ ၼႂ်းပၢင်တိုၵ်းၼၼ်ႉၵေႃႈ ၽၢႆႇသိုၵ်းရၶႅင်ႇ AA ၶဝ်ယင်းတီႉၺွပ်းလႆႈ တူဝ်တူင်ႉသိုၵ်းမၢၼ်ႈ ၵမ်ႈၽွင်ႈလႄႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း တင်းၼမ်ယူႇၼႆၶႃႈ။ ၽၢႆႇတၢင်းသိုၵ်းရၶႅင်ႇ ၽူႈတၢင်လၢတ်ႈသိုၵ်းရၶႅင်ႇ AA ၶၢႆႇတုၵ်ႉၶ လၢတ်ႈၼင်ႇၼႆၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 1 ၼၼ်ႉၶႃႈ လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2020 ၼႆႉၵေႃႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈ သမ်ႉဢွၵ်ႇၶၢဝ်ႇဝႆႉဝႃႈ သိုၵ်းရၶႅင်ႇ AA ၵၢင်မၢၵ်ႇ ၸွမ်းၸိူဝ်းႁိမ်းဝၢၼ်ႈ ၸွမ်းသဵၼ်ႈတၢင်းသၢႆတၢင်းၵူၼ်းမိူင်းၵႂႃႇမႃးၼႆၶႃႈ။ ဢေႃႈ ႁဵတ်းၼၼ်ႁႃႉၵေႃႈ တႄႇၸဵမ်မိူဝ်ႈသွင်ၽၢႆႇၼႆႉ မီးလွင်ႈၶဵင်ႈၶႅင်တေႃႇၵၼ် မီးပၼ်ႁႃတေႃႇၵၼ်မႃးၼႆၼႆၶႃႈ။ တေႃႇပေႃးထိုင်ဝၼ်းထီႉ 27 လိူၼ်ထူၼ်ႈ 6 လိူၼ်ၸုၼ်ႇ ပီ 2020 ၼႆႉၶႃႈ ၵူၼ်းမိူင်းဢၼ်ယဵပ်ႇယမ်ႇမၢၵ်ႇသေ လႆႈလူႉတၢႆမၢတ်ႇၸဵပ်းၼႆႉ မီးယူႇ 57 ၵေႃႉၼႆၶႃႈ။ ဢေႃႈ လႆႈမၢတ်ႇၸဵပ်းၶႃႈၼႃႇ 57 ၵေႃႉ လူႉတၢႆၵေႃႈမီး 18 ၵေႃႉၼႆၶႃႈ။ ဢေႃႈ ၽၢႆႇတပ်ႉသိုၵ်းရၶႅင်ႇ AA ၵေႃႈလၢတ်ႈဝႃႈ တပ်ႉသိုၵ်းမၢၼ်ႈ ၵၢင်မၢၵ်ႇၸွမ်းၸိူဝ်းႁိမ်းဝၢၼ်ႈ တီႈဢၼ်ၶဝ်ပၵ်းတပ်ႉဝႆႉၼၼ်ႉသေ ဢမ်ႇၶိုၼ်းမႄးၽဵဝ်ႈသိမ်းမၢၵ်ႇဢၼ်ၶဝ်ၵၢင်ဝႆႉၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉၵေႃႈ AA ၵဝ်ႇၼႄၼႆၶႃႈၼေႃႈ။ မိူဝ်ႈၵႆႈၵေႃႈ သိုၵ်းမၢၼ်ႈပဵၼ်ၵူၼ်းၵဝ်ႇၼႄ AA ၼႆၶႃႈ။ သွင်ၸုမ်းၵေႃႈ ၵုမ်ႇၵဝ်ႇၼႄၵၼ်ၵႂႃႇမႃးၵူၺ်းၼႆၶႃႈၼေႃႈ။ ၵူၼ်းဢၼ်ၶၢမ်ႇၵၢင်မၼ်းၵေႃႈ တေပဵၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၼႆၶႃႈ။ ဢၼ်ၼၼ်ႉၵေႃႈ တေပဵၼ်ပီႈၼွင်ႉၵူၼ်းမိူင်းရၶႅင်ႇၼၼ်ႉၶႃႈၼေႃႈ။ ဢေႃႈၶႃႈ။ ၼႂ်းၵႄႈၵၢင် တပ်ႉသိုၵ်းရၶႅင်ႇ AA လႄႈ သိုၵ်းမၢၼ်ႈၼႆႉ သွင်ၽၢႆႇ ၵႆႉမီးလွင်ႈၵဝ်ႇၼႄတေႃႇၵၼ်မႃးယူႇတသေႇၼႆၶႃႈၼေႃႈ။ ၸွမ်းၼင်ႇ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇ REC ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 လိူၼ်ၵျူႇလၢႆႇ ပီ 2020 ၼၼ်ႉတႄႉ ၼႂ်းၶၢဝ်းတၢင်းသိုၵ်းရၶႅင်ႇလႄႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ်ၼႆႉ ၵူၼ်းမိူင်းဢၼ်လႆႈပၢႆႈၽေးပၢင်တိုၵ်း မီးၸမ်ထိုင် 200,000 ၶႃႈ။ ၵူၼ်းဢၼ်လႆႈလူႉတၢႆမၢတ်ႇၸဵပ်း ယွၼ်ႉပၢင်တိုၵ်းၵေႃႈ ၼမ်ၶိုၼ်ႈမႃးယူႇတိၵ်းတိၵ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 လိူၼ်ၵျူႇလၢႆႇၼႆၶႃႈၼေႃႈ လိူၼ်ၸၢမ်သဵင်ႈၼႆၶႃႈ တုတိယလိူၼ် 8 မႂ်ႇ 11 ၶမ်ႈၼၼ်ႉၵေႃႈ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈ ႁိမ်းဝၢၼ်ႈမျွၵ်ႉဢူး ႁိမ်းဝဵင်းမျွၵ်ႉဢူး ၼႂ်းၸႄႈမိူင်းရၶႅင်ႇလႄႈ လုၵ်ႉတီႈဝၢၼ်ႈတဵင်ႇၺူဝ်ႇ တေႃႇပေႃးထိုင်တၢင်းၶဝ်ႈဝဵင်းမျွၵ်ႉဢူး သဵၼ်ႈတၢင်းလူင်သိတ်ႉတူၺ်ႇ တႃႈၵုင်ႈ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်းၶႃႈ။ ဢွင်ႈတီႈသွင်ၽၢႆႇပဵၼ်ပၢင်တိုၵ်းၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်းယိုဝ်းလႄႈ ၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ၵူဝ်ႁႄ လႆႈဢွၼ်ၵၼ်ပၢႆႈယူႇသွၼ်ႈသဝ်း တီႈလွတ်ႈၽေးၸူဝ်ႈၶၢဝ်းယူႇၼႆၶႃႈဢေႃႈ။ ပွင်ႇဝႃႈ တႄႇၸဵမ်မိူဝ်ႈလိူၼ်ၸၢမ်သဵင်ႈၼၼ်ႉမႃး သွင်ၽၢႆႇၵေႃႈလႆႈမီးလွင်ႈၶဵင်ႇၶႅင်ၵၼ်မႃးၶိုၼ်းႁႅင်းဝႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးၼႆႉ ဝၼ်းသိၼ် လိူၼ် 8 မူၼ်းၶႃႈၼေႃႈ တႅၼ်းတီႈလႆႈၵႂႃႇႁဵတ်းၵၢၼ်လီၵုသူဝ်ႇၵၼ်ၵေႃႈ လႆႈမႃးၶၢမ်ႇတၢမ်ႇ ၸၢၵ်ႇမၢၵ်ႇ ဢၼ်သိုၵ်းမၢၼ်ႈၼႆၶႃႈၼေႃႈ ႁဵတ်းပၢင်တိုၵ်းပွမ်ၽၢႆႇလဵဝ်ၼၼ်ႉသေၵေႃႈ ႁဵတ်းႁႂ်ႈၵူၼ်းမိူင်းလႆႈလူႉ လႆႈမၢတ်ႇၸဵပ်းၵႂႃႇတင်းၼမ်။ ဢၼ်ၼႆႉပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈ ယွၼ်ႉပိူဝ်ႈဝႃႈပဵၼ်ၵူၼ်း ႁဝ်းၶႃႈပဵၼ်ၵူၼ်းၼင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းၼင်ႇၵၼ် ဢၼ်ဝႃႈၼၼ်ႉ သုၼ်ႇလႆႈၵူၼ်း သုၼ်ႇလႆႈၵူၼ်း ဢၼ်ဝႃႈၼၼ်ႉၵေႃႈ တိုၼ်းဢမ်ႇမီးသေဢိတ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယူႇတီႈသိုၵ်းမၢၼ်ႈၵေႃႈ လႆႈပူၼ်ႉပႅၼ် သုၼ်ႇလႆႈၵူၼ်းဝၢၼ်ႈၵူၼ်းမိူင်းၵႂႃႇတင်းမူတ်းယဝ်ႉၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ မိူဝ်ႈၵႆႈ မၢင်ပိုၼ်ႉတီႈၵေႃႈၾူၼ်တူၵ်း မၢင်ပိုၼ်ႉတီႈၵေႃႈလႅတ်ႇမႆႈၶႃႈၼေႃႈ။ တီႈတၢင်းၸႄႈဝဵင်းၼမ်ႉၶမ်းၵေႃႈ ပီႈၼွင်ႉၽူႈပၼ်ႁႅင်းၶႃႈ ပွင်ႇလႅင်းမႃးပၼ်ဝႃႈ လႅတ်ႇမႆႈၼႆၶႃႈဢေႃႈ။ ယဝ်ႉၵေႃႈ မီးထႅင်ႈတီႈဝဵင်းလႂ်ၶႃႈ ဢၼ်ထွမ်ႇဝႆႉၵေႃႈ မီးထႅင်ႈၶႃႈၼေႃႈ။ တီႈဝဵင်းပၢင်သၢင်းၵေႃႈ ႁပ်ႉထွမ်ႇယူႇၼႆၶႃႈၼေႃႈ။ ၶႃႈ ယင်းမီးတီႈလႂ်ၶႃႈၼႆႉ တီႈၵဵင်းတုင်ၶႃႈ မိူင်းၽႅၼ် မိူင်းၽႅၼ်ၶႃႈ မိူင်းၽႅၼ် ယူႇၸမ်မိူင်းလႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁပ်ႉထွမ်ႇဝႆႉယူႇမိူၼ်ၵၼ်ၼႆၶႃႈ။ မီးထႅင်ႈဢၼ်ၼိုင်ႈၼႆၶႃႈၼေႃႈ မႂ်ႇသုင်ၼွင်ႉတင်းသွင် ယူႇတီႈဝၢၼ်ႈၼွင်ၵႅင်ႉ ၸႄႈဝဵင်းတူၼ်ႈတီးသေ ပႂ်ႉႁပ်ႉထွမ်ႇယူႇၵူႈဝၼ်းၶႃႈၼႆၶႃႈ။ မီးပွတ်းတွၼ်ႈလႂ်ၵေႃႈ မူၼ်းၶႃႈၼေႃႈ။ ၵေႃႈ ဝၢၼ်ႈၼွင်ၵႅင်ႉ ႁူႉမိူၼ်ၵၼ်ၶႃႈၼေႃႈ။ ဝၢၼ်ႈၼွင်ၵႅင်ႉ တီႈဝဵင်း ၼႂ်းၸႄႈတွၼ်ႈတူၼ်ႈတီးၶႃႈ ၼႂ်းၸႄႈဝဵင်းတူၼ်ႈတီးၵေႃႈ ဢမ်ႇလႆႈႁူႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယူႇပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မီးဢၼ်လႂ်တူင်ႉတၵ်ႉမႃးၵေႃႈ မႂ်ႇသုင်ႁပ်ႉထွမ်ႇၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 8 ပီ 2020 ၼႆၶႃႈ။ ဢေႃႈ ယၢမ်းဝၢႆးဝၼ်း 4 မူင်းၼႆၶႃႈ။ ယိၼ်းလီပၼ်ႁႅင်းၵမ်ႉထႅမ် ၽူႈဢၢၼ်ႇၶၢဝ်ႇတႆးလွတ်ႈလႅဝ်း ယူႇတီႈဝဵင်းၵႃလိ လႅတ်ႇမႆႈလီ ၾူၼ်ဢမ်ႇတူၵ်း။ ၼႆႉၵေႃႈ တီႈဝဵင်းၵႃလိ ၸိုင်ႈတႆးပွတ်းၸၢၼ်းၵူၺ်းၼင်ႇၵဝ်ႇ ၵူၺ်းၵႃႈဝႃႈ ၾူၼ်ဢမ်ႇတူၵ်း။ ဢေႃႈၶႃႈ ပွင်ႇဝႃႈ ၵေႃႈတူၵ်းတၢင်းမိူင်းတႆးပွတ်းႁွင်ႇမူတ်းလႄႈ။ ဢေႃႈၶႃႈ ပီႈၼွင်ႉၶႃႈ ယူႇတၢင်းမိူင်းတႆးပွတ်းႁွင်ႇၵေႃႈ မွၵ်ႇလၢတ်ႈမႃးၵမ်ႈၼမ်ၼႆၶႃႈၼေႃႈ ဝႃႈၾူၼ်တူၵ်းၼႆၶႃႈ။ ဢေႃႈၶႃႈ တူင်ႉတၵ်ႉဢုပ်ႇဢူဝ်းၵၼ်မႃးလႆႈၵူႈလွင်ႈလွင်ႈၶႃႈ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ တူင်ႉတၵ်ႉဢုပ်ႇဢူဝ်းၵၼ်လႆႈၵူႈလွင်ႈ မိူၼ်ၸိူင်ႉၼင်ႇႁဝ်းၶႃႈလႆႈလၢတ်ႈယူႇတႃႇသေႇၼႆၶႃႈၼေႃႈ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉတႄႉၵေႃႈ ဢမ်ႇပွင်ႇၸႂ်လွင်ႈလႂ် ဢမ်ႇတႅၵ်ႇလႅင်းတီႈလႂ်ၵေႃႈ တူင်ႉတၵ်ႉဢုပ်ႇဢူဝ်းၵၼ်လႆႈၵူႈလွင်ႈ။ တႄႇဝႃႈ ဢမ်ႇဝႃႈတေၶႂ်ႈၵပ်းသိုပ်ႇၵၼ်တင်းၸဝ်ႈၼႃႈတီႈႁဝ်းၶႃႈ ဢၼ်ယူႇဝႆႉၼႂ်းပိုၼ်ႉတီႈၸိူဝ်းၼၼ်ႉႁႃႉၼႆၵေႃႈ ႁဝ်းၶႃႈတေၸၢင်ႈၼႄႉၼမ်းပၼ်ဝႃႈ ထုၵ်ႇလီၵပ်းသိုပ်ႇတီႈလႂ်တီႈလႂ်။ ပေႃးဝႃႈယူႇၼႂ်းမိူင်းတႆးပွတ်းႁွင်ႇ ထုၵ်ႇလီၵပ်းသိုပ်ႇတီႈလႂ်၊ မိူင်းတႆးပွတ်းၸၢၼ်း ထုၵ်ႇလီၵပ်းသိုပ်ႇတီႈလႂ်၊ တႃႇတေႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ် ၸဵမ်ၸိူဝ်းၼႆႉၵေႃႈ ပီႈၼွင်ႉၶဝ် ၶဝ်ႈၵပ်းသိုပ်ႇလႆႈၵူႈတီႈယူႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၽေးသၽႃႇဝၼႆၶႃႈၼေႃႈ။ ၼႆႉပဵၼ်ၵႂႃႇတီႈမိူင်းပၼ်ႇလႄႈလၢင်းၶိူဝ်း ဢမ်ႇႁူႉဝႃႈ ၸွင်ႇမီးပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ႁပ်ႉထွမ်ႇတူၺ်းဝႆႉၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ပဵၼ်ၽေးသၽႃႇဝဢၼ်ၼိုင်ႈ ၵူၺ်းၵႃႈဝႃႈ သၽႃႇဝဢၼ်ၼၼ်ႉတႄႉၵေႃႈ ဢမ်ႇလၢမ်းၶၢတ်ႈလႆႈဝႃႈ တေမႃးၶၢဝ်းယၢမ်းလႂ် ယဝ်ႉၵေႃႈ ဢမ်ႇတွၼ်ႈႁူႉဝႆႉၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ပေႃးမိူၼ်ၸိူင်ႉၼင်ႇ ၾူၼ်တေတူၵ်းၼႆတႄႉ ႁဝ်းၵေႃႈယင်းႁူႉလႆႈၼႃႇၶႃႈဝႃႈ ပေႃးမိူဝ်ႈၼၼ်ႉမိူဝ်ႈၼႆႉ ၾူၼ်တေတူၵ်း ႁႃယႂ်ႇ ႁႃလဵၵ်ႉ ႁႃမွၵ်ႈၼၼ်ႉ။ ၵူၺ်းၵႃႈဝႃႈ ၽႅၼ်ႇလိၼ်ဝႆၼႆႉတႄႉ ဢမ်ႇတၼ်းႁူႉၶႃႈ၊ ဢမ်ႇတၼ်းႁူႉဝႃႈ မၼ်းတေဝႆမိူဝ်ႈလႂ်ၼႆၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 3 ၶႃႈ လိူၼ်ထူၼ်ႈ 8 ၶႃႈၼေႃႈ၊ ဝၼ်းလိူၼ် 8 မူၼ်းၶႃႈ ၽႅၼ်ႇလိၼ်ဝႆဢိင်ႇသၼ်ႇၼႆၶႃႈၼေႃႈ၊ ပဵၼ်ၽေးၽႅၼ်ႇလိၼ်ဝႆဢိင်ႇသၼ်ႇ တီႈမိူင်းတႆးပွတ်းၸၢၼ်း ၼႂ်းၸႄႈဝဵင်းမိူင်းပၼ်ႇလႄႈ ၸႄႈဝဵင်းလၢင်းၶိူဝ်းၼႆၶႃႈ။ ဢေႃႈ ပဵၼ်ၼႂ်းၸႄႈတွၼ်ႈလၢင်းၶိူဝ်းၼင်ႇၵၼ် ၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇႁွင်ႈၵၢၼ်ၽိင်ႈၽႃႉရႃႇသီႇၼႆၶႃႈ၊ ၸွမ်းၼင်ႇႁွင်ႈၵၢၼ်ၽိင်ႈၽႃႉရႃႇသီႇ ဢွၵ်ႇၶၢဝ်ႇဝႆႉၼၼ်ႉ ၼႂ်းၶၢဝ်းတၢင်းဝၼ်းလဵဝ်ၵူၺ်း ၽႅၼ်ႇလိၼ်ဝႆဢိင်ႇသၼ်ႇ တီႈဝဵင်းမိူင်းပၼ်ႇသွင်ပွၵ်ႈၼႆၶႃႈ။ ဢေႃႈ တီႈဝဵင်းမိူင်းပၼ်ႇၼႆႉ ပဵၼ်ၵႂႃႇသွင်ပွၵ်ႈၶႃႈၼေႃႈ။ ဢေႃႈၶႃႈ တီႈဝဵင်းမိူင်းပၼ်ႇသွင်ပွၵ်ႈၼႆႉ တေပဵၼ်မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းပၢႆ 25 မိၼိတ်ႉ 42 သႅၵ်ႉၵၢၼ်ႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၽႅၼ်ႇလိၼ်ဝႆ ႁႅင်းသၼ်ႇဝႆၶႃႈၼေႃႈ၊ ပဵၼ်ၸၼ်ႉဢုၼ်ႇဢွၼ်ႇ ၸၼ်ႉဢုၼ်ႇဢွၼ်ႇၶိုၼ်ႈၼၼ်ႉၵေႃႈၶႃႈ ပဵၼ် 3.9 ရိၵ်ႉတႃႇၼႆၶႃႈ။ ဢေႃႈ တၢင်းလိုၵ်ႉလူင်းသမ်ႉ တေမီး 10 ၵီႇလူဝ်ႇမီႇတႃႇၼႆၶႃႈ။ ပဵၼ်ၵႂႃႇတီႈၽၢႆႇ တၢင်းႁွင်ႇဝဵင်းမိူင်းပၼ်ႇ ယၢၼ်ၵႆၵၼ်တင်းဝဵင်းၼႆၶႃႈၼေႃႈ ယၢၼ်ၵႆၵၼ်တင်းတူဝ်ဝဵင်းမိူင်းပၼ်ႇၼႆႉ မွၵ်ႈ 15 လၵ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၵႂႃႇ မိူဝ်ႈၶၢဝ်းယၢမ်း 2 မူင်း 25 မိၼိတ်ႉ 42 သႅၵ်ႉၵၢၼ်ႉၼႆၶႃႈၼေႃႈ။ ထိုင်ၶၢဝ်းယၢမ်းဝၢႆးဝၼ်းၵေႃႈ လႆႈပဵၼ်ၽႅၼ်ႇလိၼ်ဝႆထႅင်ႈၵမ်းၼိုင်ႈၼႆၶႃႈၼေႃႈ ပဵၼ်တီႈၼႂ်းၸႄႈဝဵင်းမိူင်းပၼ်ႇမိူၼ်ၵၼ်ၼႆၶႃႈ။ ယၢမ်းတၢင်းၶမ်ႈၶႃႈဢေႃႈ 6 မူင်းပၢႆ 11 မိၼိတ်ႉၶႃႈၼေႃႈ ယၢမ်းတၢင်းၶမ်ႈၶႃႈ ပဵၼ်ၵႂႃႇထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယၢမ်းတၢင်းၶမ်ႈ 6 မူင်း 11 မိၼိတ်ႉ 28 သႅၵ်ႉၵၢၼ်ႉၼႆၶႃႈ ၽႅၼ်ႇလိၼ်ဝႆ ဢိင်သၼ်ႇႁႅင်းသၼ်ႇဝႆ ၸၼ်ႉဢူၼ်ႈဢွၼ်ႇမိူၼ်ၵၼ် 4 ရိၵ်ႉတႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းလိုၵ်ႉလူင်း 12 ၵီႇလူဝ်ႇမီႇတႃႇၼႆၶႃႈ လိုၵ်ႉလူင်းသေ မိူဝ်ႈၵႆႈ 2 ၵီႇလူဝ်ႇမီႇတႃႇၼႆၶႃႈၼေႃႈ။ ၽၢႆႇတၢင်းႁွင်ႇဝဵင်းမိူင်းပၼ်ႇ ယၢၼ်ၵႆၵၼ်တင်းဝဵင်း မွၵ်ႈ 26 လၵ်းၼႆၶႃႈ။ ဢၼ်ပဵၼ်ၵႂႃႇ မိူဝ်ႈၶၢဝ်းယၢမ်း 2 မူင်း 25 သမ်ႉ ယၢၼ်ၵႆၵၼ်တင်းဝဵင်း မွၵ်ႈ 15 လၵ်းၶႃႈၼေႃႈ။ ဢၼ်ၼႆႉ ယၢၼ်ၵႆၵႂႃႇထႅင်ႈဢိတ်းၼိုင်ႈ ပဵၼ်ၵႂႃႇ 26 လၵ်းၼႆၶႃႈဢေႃႈ။ မိူဝ်ႈယၢမ်း ဢၼ်ၼႆႉပဵၼ်ၼႂ်းတွၼ်ႈ ၼႂ်းၸႄႈဝဵင်းမိူင်းပၼ်ႇတင်းသွင်ၼႆၶႃႈၼေႃႈ ပဵၼ်ၵႂႃႇ 2 မူင်း ၵၢင်ၼႂ်ၸဝ်ႉ ပွင်ႇဝႃႈ ၵၢင်ၶိုၼ်းၼႆၵေႃႈ ႁဝ်းၵေႃႈယင်းဝႃႈလႆႈယူႇ။ ၵူၺ်းၵႃႈဝႃႈ မၼ်းပဵၼ်ၶဝ်ႈၵႂႃႇၼႂ်းဝၼ်းထီႉ 4 ၼႂ်းဝၼ်းထီႉ 3 ၶႃႈၼေႃႈ။ ထီႉ 3 ၶဝ်ႈၵႂႃႇၼႂ်းဝၼ်းထီႉ 3 ယဝ်ႉလႄႈ ၸင်ႇလႆႈဝႃႈပဵၼ် ႁဝ်းၶႃႈႁွင်ႉ ၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းပၢႆ 25 ၼႆၶႃႈ။ ၵမ်းၼႆႉ ၵႂႃႇတူၺ်းတီႈ ၼႂ်းဝၼ်းလဵဝ်ၵၼ်ၶႃႈၼေႃႈ တီႈၸႄႈဝဵင်းလၢင်းၶိူဝ်းၶႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉၶႃႈဢေႃႈ။ ဢၼ်ၼႆႉပဵၼ်တီႈၸႄႈဝဵင်းလၢင်းၶိူဝ်း တီႈမိူင်းပၼ်ႇၼႆႉ ပဵၼ်ယဝ်ႉၵႂႃႇသွင်တီႈၼႆၶႃႈၼေႃႈ။ တီႈဝဵင်းလၢင်းၶိူဝ်း မိူဝ်ႈၶၢဝ်းယၢမ်း 3 မူင်း 44 မိၼိတ်ႉ 49 သႅၵ်ႉၵၢၼ်ႉၼၼ်ႉ ၽႅၼ်ႇလိၼ်ဝႆ ဢိင်သၼ်ႇ ႁႅင်းသၼ်ႇဝႆၶႃႈၼေႃႈ ပဵၼ်ၸၼ်ႉဢူၼ်ႈဢွၼ်ႇ 3.5 ရိၵ်ႉတႃႇ တၢင်းလိုၵ်ႉလူင်း 8 ၵီႇလူဝ်ႇမီႇတႃႇၼႆၶႃႈ။ ၽၢႆႇတၢင်းႁွင်ႇ ၽၢႆႇတၢင်းၼႆၶႃႈၼေႃႈ ၸဵင်ႇႁွင်ႇဝၼ်းတူၵ်း ဝဵင်းလၢင်းၶိူဝ်း ယၢၼ်ၵႆၵၼ်တင်းဝဵင်း မွၵ်ႈ 23 လၵ်းၼႆၶႃႈ။ ယၢၼ်ၵႆၵၼ်တင်းတူဝ်ဝဵင်းလၢင်းၶိူဝ်း မွၵ်ႈ 23 လၵ်း။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း မၼ်းပဵၼ်ၸၼ်ႉဢူၼ်ႈဢွၼ်ႇ မွၵ်ႈ 3.5 ရိၵ်ႉတႃႇၵူၺ်းၼႆသေတႃႉ ယွၼ်ႉပိူဝ်ႈဝႃႈ မၼ်းဢမ်ႇလိုၵ်ႉႁႅင်းၶႃႈၼေႃႈ။ ဢၼ်လႆႈပဵၼ်ၵႂႃႇၽႅၼ်ႇလိၼ်ဝႆ သၢမ်ဢွင်ႈတီႈၼႆႉ မၼ်းဢမ်ႇပေႃးလိုၵ်ႉၶႃႈၼေႃႈ။ မီးမွၵ်ႈ 10 ၵီႇလူဝ်ႇ ယဝ်ႉၵေႃႈမီး 12 ၵီႇလူဝ်ႇ ယဝ်ႉၵေႃႈမီးတီႈဝဵင်းလၢင်းၶိူဝ်းၼႆႉ ပဵၼ်ၵႂႃႇမီးမွၵ်ႈ 8 ၵီႇလူဝ်ႇမီႇတႃႇၵူၺ်း။ တၢင်းလိုၵ်ႉလူင်းမၼ်းၼႃႇ သင်ဝႃႈမၼ်းသၼ်ႇႁႅင်းၼႆတႄႉ မၼ်းတေမီးလွင်ႈလူႉသုမ်းၼမ်ၼႃႇ ယွၼ်ႉပိူဝ်ႈဝႃႈမၼ်းဢမ်ႇလႆႈသၼ်ႇလိုၵ်ႉ ၽႅၼ်ႇလိၼ် မၼ်းလိုၵ်ႉလူင်းတႂ်ႈလိၼ်ၼႆႉ မၼ်းဢမ်ႇလိုၵ်ႉႁႅင်းၶႃႈၼေႃႈ။ ၵွပ်ႈၼၼ်လႄႈ သင်ဝႃႈမၼ်းသၼ်ႇႁႅင်းၼႆတႄႉၵေႃႈ ႁဝ်းၶႃႈ ၵူၼ်းႁဝ်းၶႃႈ တေလႆႈႁပ်ႉၽွၼ်းယွၼ်ႈမၼ်းၼမ်တႄႉၼႆၶႃႈ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈ ဢၼ်ယူႇၼႂ်းပိုၼ်ႉတီႈ ဢမ်ႇဝႃႈၼႂ်းၸႄႈဝဵင်းလၢင်းၶိူဝ်းႁႃႉ ၸႄႈဝဵင်းမိူင်းပၼ်ႇႁႃႉ ၸဵမ်ၸိူဝ်းၼႆႉၵေႃႈ လႆႈႁပ်ႉႁူႉၸွမ်းလွင်ႈၽႅၼ်ႇလိၼ်ဝႆပွၵ်ႈၵမ်းၼႆႉယူႇၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ၶၢဝ်းယၢမ်းဢမ်ႇပေႃးႁိုင်ၼႆၶႃႈၼေႃႈ။ ႁႅင်းသၼ်ႇဝႆၵေႃႈ ဢမ်ႇပေႃးႁႅင်းၼႆၶႃႈ။ ပွင်ႇဝႃႈသၼ်ႇၵေႃႈ ဢမ်ႇပေႃးသၼ်ႇႁိုင်ၼင်ႇၵဝ်ႇ။ ယဝ်ႉၵေႃႈ သၼ်ႇတၢင်းႁႅင်းၵေႃႈ ဢမ်ႇပေႃးသၼ်ႇႁႅင်း။ ၵဵဝ်ႇလူၺ်ႈလွင်ႈၶူဝ်းၶွင်ႁိူၼ်းယေး ဢုတ်ႉၸႃႇပိတ်ႉၸေး ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇလႆႈလူႉၵွႆ ဢမ်ႇလႆႈလူႉသုမ်းသင်ၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ဢေႃႈၶႃႈ ၼႆႉပဵၼ်ၵႂႃႇၼႂ်းဝၼ်းလိူၼ်မူၼ်း ၼႂ်းဝၼ်းလိူၼ်မူၼ်း ပီၼႆႉၵေႃႈ ပႅၵ်ႇလၢႆလၢႆဢၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၶၢဝ်းတၢင်းဝၼ်းလဵဝ်ၵေႃႈ ပဵၼ်ဢိင်သၼ်ႇၵႂႃႇသၢမ်ပွၵ်ႈ ၼႂ်းသွင်ၸႄႈဝဵင်းမိူင်းပၼ်ႇလႄႈလၢင်းၶိူဝ်း ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးသၽႃႇဝဢၼ်ၼိုင်ႈ တီႈႁဝ်းၶႃႈထုၵ်ႇလီၾၢင်ႉၵၼ်ယူႇတႃႇသေႇၼႆၶႃႈ။ ဢေႃႈၶႃႈ ပွတ်းတၢင်းမိူင်းထႆးၵေႃႈ ၾူၼ်တူၵ်း ၼမ်ႉထူမ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေလႆႈႁၼ်ပဵၼ်ႁၢဝ်ႈႁႅင်းဝႆႉၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ တူင်ႉတၵ်ႉမႃးၼႆၶႃႈၼေႃႈ ယူႇၼမ်ႉၸၢင်ႇသေ ႁပ်ႉထွမ်ႇၵုင်းထဵပ်ႈၶႃႈ။ ပေႃးယဝ်ႉၵေႃႈ မီးပီႈၼွင်ႉၶႃႈ တွင်ႈထၢမ်မႃးၼႆၶႃႈ ၶႄႇလႄႈဢမေႇရိၵၢၼ်ႇ ပဵၼ်ပၢင်တိုၵ်းၵၼ် တီႈၼႂ်းပၢင်ႇလၢႆႇၼၼ်ႉ ၸွင်ႇၸႂ်ႈလွင်ႈတႄႉမၼ်းၶႃႈႁႃႉ ပီႈတင်းသွင်ၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၶႄႇလႄႈဢမေႇရိၵၢၼ်ႇၶႃႈၼေႃႈ။ ဢေႃႈၶႃႈ ၵေႃႈယင်းပႆႇလႆႈႁၼ်ၶၢဝ်ႇဢၼ်ဢွၵ်ႇမႃးပဵၼ်တၢင်းၵၢၼ်ၶႃႈ။ မိူဝ်ႈလဵဝ်တႄႉၵေႃႈ မီးလွင်ႈၶဵင်ႈၶႅင် ယဝ်ႉၵေႃႈ ၶႄႇၵေႃႈတေၽိုၵ်းသိုၵ်း ၼႂ်းပၢင်ႇလၢႆႇပွတ်းၸၢၼ်းမိူင်းၶႄႇၼၼ်ႉထႅင်ႈၼင်ႇၵဝ်ႇ။ ဢၼ်ၼႆႉတေၽိုၵ်းသိုၵ်းဢၼ်ယႂ်ႇမၼ်းၶႃႈၼႃႇ။ ဢေႃႈၶႃႈ တေၽိုၵ်းသိုၵ်းဢၼ်ယႂ်ႇမၼ်း မိူၼ်ၸိူင်ႉၼင်ႇတီႈလႆႈငိၼ်း ဢၼ်ၼၼ်ႉတႄႉ ပဵၼ်ၶၢဝ်ႇဢၼ်ဢွၵ်ႇပဵၼ်တၢင်းၵၢၼ်ယဝ်ႉ ဢၼ်တေၽိုၵ်းသိုၵ်းၼႆႉ ပေႃးၽိုၵ်းသိုၵ်းယဝ်ႉၵေႃႈ ဝူၼ်ႉဝႃႈ တေၵႂႃႇဢဝ်ၵုၼ်ႇပၢင်ႇလၢႆႇ ဢၼ်မီးဝႆႉၼႂ်းပၢင်ႇလၢႆႇၶႄႇပွတ်းၸၢၼ်းၼၼ်ႉၶႃႈၼေႃႈ တီႈႁိမ်း ဢၼ်မိူဝ်ႈလဵဝ်ၼႆႉ ပဵၼ်ထႆႇဝၢၼ်ႇၶဝ်ဢုပ်ႉဝႆႉယူႇ ဢၼ်ၼၼ်ႉ တေၶိုၼ်းၵႂႃႇႁိမ်ဢဝ်ဢၼ်ၼၼ်ႉၼႆၵေႃႈ ယင်းမီးၶၢဝ်ႇၼွၵ်ႈမိူင်းဢွၵ်ႇမႃးယူႇမိူၼ်ၵၼ်။ ၵဵဝ်ႇလူၺ်ႈလွင်ႈဝႃႈ ပဵၼ်ပၢင်တိုၵ်းၵၼ်ႁႃႉ ဢမ်ႇပဵၼ်ပၢင်တိုၵ်းၵၼ် ယၢမ်းလဵဝ်တႄႉၵေႃႈ သင်ဝႃႈမၼ်းမီးၶၢဝ်ႇဢၼ်ယိုၼ်ယၼ်ယဝ်ႉၼႆၵေႃႈ တေၶိုၼ်းမႃးပွင်ႇလႅင်းပၼ်ပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မီးထႅင်ႈၼႆၶႃႈၼေႃႈ။ တင်ႈယၢမ်းႁပ်ႉ ၶႂၢမ်းမၼ်းဢိင်ၶႃႈ တင်ႈယၢမ်းႁပ်ႉထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၶႃႈ ယူႇၼွင်ဝွၼ်း ထုင်ႉပူင်း ၸႄႈဝဵင်းသီႇသႅင်ႇ ႁပ်ႉထွမ်ႇယူႇၶႃႈၼႆၶႃႈ။ ယူႇၼမ်ႉၸၢင်ၶႃႈ ၵုင်းထဵပ်ႈၶႃႈ ႁၢတ်ႇယႂ်ႇၶႃႈၼႆၶႃႈ။ ဢေႃႈ မႂ်ႇသုင်ၶႃႈ မိူင်းမိတ်ႈ ႁပ်ႉထွမ်ႇယူႇၶႃႈ။ ဢေႃႈ ၾူၼ်တေတူၵ်းယူႇၶႃႈ ၼမ်ႉတေပႆႇၼွင်းၶႃႈၼႆၶႃႈ။ ပွင်ႇဝႃႈ မိူင်းမိတ်ႈမီးယူႇပီႈၼွင်ႉၶႃႈ လၢႆၵေႃႉၼႆၶႃႈၼေႃႈ ဢၼ်ၶဝ်ယဵမ်ႈပၼ်ႁႅင်းလၢႆးၵၢၼ်ၼႆၶႃႈ။ ၼွင်ဝွၼ် ထုင်ႉပူင်းၼႆၶႃႈ။ ၼႆႉၵေႃႈ ၸွင်ႇၸႂ်ႈၵေႃႉၼၼ်ႉ ဢေႃႈ ပဵၼ်ၵေႃႉလဵဝ်ၵၼ်ၼႆၶႃႈၼေႃႈ တင်းသီႇသႅင်ႇၼႆၶႃႈ။ ယဝ်ႉၵေႃႈ ပႃႇသူၺ်ႇဢိင်ၼႆၶႃႈ ယူႇသၼဵၼ်းသေထွမ်ႇယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းတီႈၽၢႆႇတၢင်းၵၢၼ်မိူင်းၼႆၶႃႈၼေႃႈ။ တႄႇဢဝ်မိူဝ်ႈဝၼ်းထီႉ 2 ၼၼ်ႉမႃးၼႆၶႃႈ တေႃႇပေႃးထိုင်ဝၼ်းမိူဝ်ႈၼႆႉၼႆၵေႃႈ ၽၢႆႇတၢင်းၸုမ်းဢုပ်ႇဢူဝ်းငူပ်ႉငီႉ NCA EAO လႄႈ လူင်ပွင်ၸိုင်ႈၵေႃႈ လႆႈမီးပၢင်ၵုမ်ၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်းတီႈမိူဝ်ႈဝၼ်းထီႉ 2 ၼၼ်ႉ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ဢေႃးၵၢတ်ႉ ပီ 2020 ၶႃႈ တုတိယလိူၼ် 8 မႂ်ႇ 14 ၶမ်ႈ ပီတႆး 2114 ၼီႈၼႆၶႃႈၼေႃႈ ယၢမ်းႁူဝ်ၶမ်ႈၶႃႈ ပၢင်ၵုမ်ၵဵဝ်ႇၵပ်းလူၺ်ႈ ၵေႃႇၵမ်ၵၢၼ်ႁူမ်ႈ တႃႇလူလွမ်ပႂ်ႉတူၺ်း ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸိုင်ႈ ၸၼ်ႉၸႄႈမိူင်းၼႆၶႃႈ JMC(S) ၼႆၶႃႈၼေႃႈ။ ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA(S) EAO လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈ ဢၼ်တႄႇၸတ်းႁဵတ်းမႃး မိူဝ်ႈဝၼ်းထီႉ 1 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 ၼၼ်ႉၶႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈဢေႃႈ။ ပွင်ႇဝႃႈ လႆႈၸတ်းႁဵတ်း 2 ဝၼ်းၼႆၶႃႈၼေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ JMC(S) ၼၼ်ႉၼႆၶႃႈဢေႃႈ။ ပၢင်ၵုမ် JMC(S) ၼႆႉၶႃႈ ၸတ်းႁဵတ်းၵႂႃႇတီႈႁူင်းႁေႃ သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC တီႈဝဵင်းၼေႇပျီႇတေႃႇၼႆၶႃႈဢေႃႈ။ မီးၽူႈတၢင်တူဝ် ၸုမ်းဢုပ်ႇဢူဝ်းငူပ်ႉငီႉ NCA(S) EAO ၼႆၶႃႈ ၽူႈတၢင်တူဝ်လူင်ပွင်ၸိုင်ႈ လႄႈ ၽူႈတၢင်တူဝ်တပ်ႉသိုၵ်းမၢၼ်ႈ ၶိုၼ်ႈႁွတ်ႈဢုပ်ႇဢူဝ်းၵႂႃႇယူႇၼႆၶႃႈဢေႃႈ။ တီႈၼႂ်းပၢင်ၵုမ်ၼၼ်ႉၶႃႈ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင်ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ပဵၼ်ပႃးႁူဝ်ၼႃႈၸုမ်းဢုပ်ႇဢူဝ်းငူပ်ႉငီႉ NCA(S) EAO မွၵ်ႇလၢတ်ႈၶေႃႈၵႂၢမ်းပိၵ်ႉပၢင်ၵုမ်ယူႇၼႆၶႃႈဢေႃႈ။ ၼႂ်းဝၼ်းထီႉ 2 ၼၼ်ႉၼႆၶႃႈ မွၵ်ႇလၢတ်ႈၶေႃႈၵႂၢမ်းပိၵ်ႉပၢင်ၵုမ်ၵႂႃႇဝႃႈ တီႈၼႂ်းပၢင်ၵုမ်ၼၼ်ႉၼႆၶႃႈၼေႃႈ လွင်ႈဢၼ်ဝႃႈတေၸတ်းႁဵတ်းပၢင်ၵုမ် JMC လႄႈ ပၢင်ၵုမ်ၸုမ်းဢုပ်ႇဢူဝ်းငူပ်ႉငီႉ bilateral meeting ၵႂႃႇၵမ်းၸုမ်းၸုမ်း ၵမ်းၸုမ်းၸုမ်းၼႆၶႃႈၼေႃႈ မိူဝ်ႈလဵဝ်ၵၼ်ၼႆႉလႄႈ တၢင်းႁၼ်ထိုင်ၽၢႆႇၼိုင်ႈလႄႈၽၢႆႇၼိုင်ႈ လွင်ႈပွင်ႇၸႂ်ဢၼ်ဢမ်ႇမိူၼ်ၵၼ်ၼၼ်ႉၼႆၶႃႈ သွင်ၽၢႆႇၼႆႉၵေႃႈ ၶိုၼ်းလႆႈလႅၵ်ႈလၢႆႈတၢင်းႁၼ်ထိုင်ၵၼ် ဢုပ်ႇဢူဝ်းငူပ်ႉငီႉၵၼ်လႆႈ ၼင်ႇလူင်းလူင်းလႅင်းလႅင်း ဢိၵ်ႇတင်း ၵေႃႇသၢင်ႈလႆႈလွင်ႈယုမ်ႇယမ်တေႃႇၵၼ်သေဢမ်ႇၵႃးၼႆၶႃႈ လွင်ႈတႃႇတေၶိုၼ်းသိုပ်ႇၽေႃႇၼမ်ႉၼႄတူဝ်ၵႂႃႇတၢင်းၼႃႈၼၼ်ႉၵေႃႈ လႆႈႁူပ်ႉထူပ်း လႆႈဢုပ်ႇဢူဝ်းတူၵ်းလူင်းလႆႈၵၼ်ယူႇဝႃႈၼႆၶႃႈဢေႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ ၸဝ်ႈသိုၵ်းလူင်ၸၢႆးငိုၼ်းၼႆၶႃႈၼေႃႈ ယင်းသိုပ်ႇလၢတ်ႈထႅင်ႈၼႆၶႃႈ ၼင်ႇႁိုဝ်ႁဝ်းၶႃႈပေႃးတေထိုင်လႆႈ တႃႇမုင်ႈယိူင်းမၢႆၼၼ်ႉ ႁဝ်းၶႃႈဝၢႆႇၼႃႈၶဝ်ႈႁႃၵၼ်သေ ယၢင်ႈၶဝ်ႈၸူးတီႈယိူင်းမၢႆယူႇလႄႈ ၸင်ႇလႆႈၶေႃႈတွပ်ႇဢၼ်လီဢွၵ်ႇမႃးယူႇၼႆၶႃႈ။ ႁဝ်းၵေႃႈထိုင်မႃးမိူဝ်ႈၼႂ်းဝၼ်းထီႉ 4 ၼႆၶႃႈၼေႃႈ လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ၼႆၶႃႈ ပီ 2020 တုတိယလိူၼ် 8 လွင်ႈ 1 ၶမ်ႈ ပီတႆး 2114 ၼီႈၼႆၶႃႈ။ ယၢမ်းၵၢင်ၼႂ်ၼႆႉၵေႃႈ ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA(S) EAO လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈ ၸတ်းႁဵတ်းၵႂႃႇ ၸတ်းႁဵတ်းပၢင်ၵုမ်ၼႆၶႃႈၼေႃႈ ပွၵ်ႈၵမ်းၸဵတ်း တီႈႁူင်းႁေႃ သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၼေႇပျီႇတေႃႇ ဝႃႈၼႆၶႃႈဢေႃႈ။ တီႈၼႂ်းပၢင်ၵုမ်ၼႆႉၶႃႈ ၽၢႆႇၸုမ်းဢုပ်ႇဢူဝ်းငူပ်ႉငီႉ NCA(S) EAO ပဵၼ်ၸဝ်ႈသိုၵ်းလူင်ၸၢႆးငိုၼ်းၼႆၶႃႈ ယႄးပေႃႇမဵဝ်းဝိၼ်း ယႄးပေႃႇလႃႉထေး သေႃးမျႃႉရႃႇသႃႇလိၼ်းၼႆၶႃႈ တွၵ်ႇတႃႇ လႅၼ်မူင်းသႃႇၶဝ်ၼႆၶႃႈ သလၢႆးထလႃႇႁေးၼႆၶႃႈ ၸဝ်ႈသိုၵ်းလူင်သေႃးသဵင်ဝိၼ်းၶႃႈ ပတူဝ်ႇသေႃးဢေႇၵရုၸေးၼႆၶႃႈ ၸဝ်ႈသိုၵ်းလူင်သေႃးၵျေႃႇၺုၼ်ႉၼႆၶႃႈ ၸဝ်ႈသိုၵ်းလူင်သေႃးရမုၼ်ႇ ၼၢႆႇဢဝ်မႃႉငႄး ၶုၼ်မိၼ်းထုၼ်း လႄႈ တွၵ်ႇတႃႇၸၢႆးဢူး ၸႃႇၼၼ်ႇထရေႃႇ လႄႈ တွၵ်ႇတႃႇသေႃးတၼ်ႉသိၼ်ႇ ၶိုၼ်ႈႁွတ်ႈပၢင်ဢုပ်ႇဢူဝ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇတၢင်း NCA(S) EAO ၼႆၶႃႈၼေႃႈ။ ၽၢႆႇၸုမ်းလူင်ပွင်ၸိုင်ႈသမ်ႉ တေမီး ဢူးထုၼ်းထုၼ်းဢူးၶႃႈ ၵႅမ်ႁူဝ်ပဝ်ႈသုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၼႆၶႃႈ ၸွမ်သိုၵ်းယႃႇပျေႉၶႃႈ ၸွမ်သိုၵ်းမိၼ်းၼွင်ႇ ၸွမ်သိုၵ်းတိၼ်မၢင်ဝိၼ်း ၶိၼ်ႇသေႃးဢူးၼႆၶႃႈ ၸွမ်သိုၵ်းမၢၼ်ႈ ၸွမ်သိုၵ်းၵဝ်ႇမၢၼ်ႈၼႆၶႃႈဢေႃႈ။ ဢူးထေးဝိၼ်းဢွင်ႇၼႆၶႃႈ ၽူႈတႅၼ်းၽွင်းၵူၼ်းမိူင်းၶႃႈ ဢူးလႃႉမွင်ႇသူၺ်ႇ ဢူးမူဝ်းသေႃးဢူး လႄႈ ဢူးသေႃးထေး ၶိုၼ်ႈႁွတ်ႈဢုပ်ႇဢူဝ်းၵႂႃႇၸွမ်းယူႇၼႆၶႃႈဢေႃႈ။ တီႈၼႂ်းပၢင်ၵုမ်ဢၼ်တႄႇၸတ်းႁဵတ်းဝၼ်းမိူဝ်ႈၼႆႉၼႆၶႃႈ။ ၼႂ်းပၢင်ၵုမ်ၼႆႉၶႃႈ ၸဝ်ႈသိုၵ်းလူင်ၸၢႆးငိုၼ်းၵူၺ်းၼင်ႇၵဝ်ႇၼႆၶႃႈၼေႃႈ ႁူဝ်ၼႃႈၸုမ်းဢုပ်ႇဢူဝ်းငူပ်ႉငီႉ NCA(S) EAO လႄႈ ဢူးထုၼ်းထုၼ်းဢူး ၵႅမ်ႁူဝ်ပဝ်ႈသုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်သေၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈဢၼ်တိုၵ်ႉလူဝ်ႇသိုပ်ႇဢုပ်ႇဢူဝ်းၵၼ်ထႅင်ႈ မိူဝ်ႈပၢင်ၵုမ်ၸုမ်းဢုပ်ႇဢူဝ်းငူပ်ႉငီႉသွင်ၽၢႆႇပူၼ်ႉမႃးၼၼ်ႉယူႇၼႆၶႃႈဢေႃႈ။ လွင်ႈဢၼ်တေၶဵၼ်တႅမ်ႈသႂ်ႇၼႂ်းလိၵ်ႈႁူမ်ႈမၢႆၸၼ်ႉမိူင်းႁူမ်ႈတုမ် တွၼ်ႈ 3 ၼႆႉၼႆၶႃႈ ယွၼ်ႉပိူဝ်ႈဝႃႈ ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ၵေႃႈ ၸၢမ်ထိုင်မႃးလွႆးလွႆးယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ လွင်ႈတႃႇတေၸတ်းႁဵတ်းပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇလႄႈ လွင်ႈတႃႇတေၸတ်းႁဵတ်းပၢင်ၵုမ်ထႅင်ႈ ၸူဝ်ႈပႆႇထိုင်ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ဢိၵ်ႇလွင်ႈတၢင်းၵူႈလွင်ႈလွင်ႈၼႆၶႃႈဢေႃႈ။ ပွင်ႇဝႃႈ ပၢင်ၵုမ်ၼႆႉ ယင်းတိုၵ်ႉတေမီးထႅင်ႈယူႇၼႆၶႃႈၼေႃႈ။ ဢေႃႈၶႃႈ။ ဢမ်ႇၸႂ်ႈဝႃႈ တေယဝ်ႉၵႂႃႇၼႆၵူၺ်းၼႆၶႃႈ။ ပၢင်ၵုမ်ၸုမ်းဢုပ်ႇဢူဝ်းငူပ်ႉငီႉ NCA-S EAO လႄႈ လူင်ပွင်ၸိုင်ႈၼႆႉ တႄႇၸတ်းႁဵတ်းမိူဝ်ႈၼႆႉ ဝၼ်းထီႉ 4 ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸၼ်ႉသုင်မၼ်းၼႆၶႃႈ။ လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2020 သေၵေႃႈ တေၸတ်းႁဵတ်းတေႃႇထိုင် မိူဝ်ႈၽုၵ်ႈ ဝၼ်းထီႉ 5 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 ၼႆႉ ဝႃႈၼႆၶႃႈဢေႃႈ။ ပေႃးထိုင်မႃး ဝၼ်းထီႉ 6 လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2020 လႄႈ ဝၼ်းထီႉ 7 ၼၼ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမႂ်ႇ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA-S EAO ၵေႃႈ တေၶိုၼ်းၸတ်းႁဵတ်းပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST တီႈၼေႇပျီႇတေႃႇ ထႅင်ႈၵမ်းၼိုင်ႈယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၽူႈၵႂႃႇၶဝ်ႈႁူမ်ႈပၢင်ၵုမ် ဢၼ်ပဵၼ်တူဝ်တႅၼ်းၸုမ်း ၵူႈၸုမ်းၸုမ်း ဢၼ်လူင်းလၢႆးမိုဝ်းၸိူဝ်းၼႆႉသေၵႂႃႇၼၼ်ႉၵေႃႈ ဢေႃႈၶႃႈ တေလႆႈႁၢင်ႈႁႅၼ်း တႃႇတေၶိုၼ်ႈပၢင်ၵုမ်ထႅင်ႈယဝ်ႉၼႆၶႃႈၼေႃႈ။ ဝၼ်းထီႉ 6 လႄႈ 7 ၵေႃႈ ယင်းတိုၵ်ႉမီးထႅင်ႈယူႇၼႆၶႃႈ။ ၶႃႈ ပၢင်ၵုမ်ၵေႃႈ ဢမ်ႇယဝ်ႉဢမ်ႇဝၢႆးၼႆၶႃႈၼေႃႈ။ ၶႃႈ ပၢင်ၵုမ်ၵၢၼ်မိူင်း ၽၢႆႇၼိုင်ႈၵေႃႈ ဢုပ်ႇၵၢၼ်မိူင်း၊ ၽၢႆႇၼိုင်ႈၵေႃႈ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၼႂ်းပိုၼ်ႉတီႈ မီးၸုမ်းယိပ်းၵွင်ႈၵၢင်ႇၼႆၶႃႈၼေႃႈ။ ဢေႃႈၶႃႈ ပၵ်းသဝ်းယူႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၸိူင်ႉၼႆၵေႃႈ ႁဝ်းၶႃႈ တိုၵ်ႉလႆႈႁၼ်ဝႃႈ တိုၵ်ႉမီးပၢင်တိုၵ်းယူႇ၊ ယဝ်ႉၵေႃႈ ယင်းပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်၊ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၵေႃႈ တိုၵ်ႉပဵၼ်ပၢင်တိုၵ်းတေႃႇၸုမ်းယိပ်းၵွင်ႈၵၢင်ႇယူႇ ၵူႈၸုမ်းၸုမ်း။ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ပဵၼ်ၸိူင်ႉၼၼ်ဝႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၵႂႃႇတူၺ်း ၽေးသၽႃႇဝၼႆၶႃႈၼေႃႈ၊ ဢၼ်ပဵၼ်ဝႆႉယူႇတီႈတၢင်းမိူင်းထႆး မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ တေလႆႈႁၼ်ဝႃႈ ၼမ်ႉထူမ်ႈၵၼ်တိုၵ်ႉ ၼမ်ႉတိုၵ်ႉထူမ်ႈၵၼ်ႁႅင်းယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မိူဝ်ႈၼႆႉၵေႃႈ ယင်းတိုၵ်ႉလႆႈငိၼ်းဝႃႈ ၾူၼ်ယင်းတိုၵ်ႉတူၵ်းယူႇၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ ၾူၼ်တူၵ်းႁၢဝ်ႈႁႅင်းၼႆၶႃႈၼေႃႈ၊ ၼမ်ႉထူမ်ႈသုင်လၢႆပွတ်းလၢႆတွၼ်ႈ တီႈတၢင်းမိူင်းထႆးၶႃႈ။ ဢေႃႈ ပဵၼ်ၽေးသၽႃႇဝၶႃႈ ၾူၼ်တူၵ်းၼႆၶႃႈၼေႃႈ၊ ၼမ်ႉၵိုင်ႉၵၢင်ႉၼွင်းလူၵ်ႈ ၼႂ်းဝၢၼ်ႈၼႂ်းဝဵင်း လၢႆပိုၼ်ႉတီႈ တီႈတၢင်းမိူင်းထႆးသေၵေႃႈ ႁဵတ်းႁႂ်ႈ ၵူၼ်းဝၢၼ်ႈၼႆႉ ဢမ်ႇတၼ်းလႆႈၶၢႆႉပၢႆႈဢွၵ်ႇၼွၵ်ႈဝၢၼ်ႈၼႆၶႃႈၼေႃႈ။ ထိုင်တီႈၸုမ်းၸွႆႈထႅမ် ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉၶဝ် လႆႈၶဝ်ႈၵႂႃႇၸွႆႈထႅမ် ထိုင်တွၼ်ႈဝၢႆးဝၼ်း ၼမ်ႉၸွင်ႇတေလူတ်းယွမ်းလူင်းၵႂႃႇသေၵေႃႈ ၸွင်ႇတေၸၢင်ႈၸွႆႈထႅမ်ၵူၼ်းဝၢၼ်ႈလႆႈၼင်ႇတဵမ်ထူၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 ပူၼ်ႉမႃးၶႃႈၼေႃႈ၊ မိူဝ်ႈဝၼ်းထီႉ 2 ပူၼ်ႉမႃးၶႃႈ ပဵၼ်ဝၼ်းမိူဝ်ႈသိုၼ်းၼၼ်ႉၶႃႈဢေႃႈ။ လိူၼ်ထူၼ်ႈ 8 ပီ 2020 တုတိယလိူၼ် 8 မႂ်ႇ 14 ၶမ်ႈၶႃႈ။ ယွၼ်ႉလႆႈပဵၼ်ၽေးသၽႃႇဝလူမ်းလႅင်ႉ သိၼ်ႇၵူႇလႃႇၼႆၶႃႈၼေႃႈ၊ ၼၼ်ႉၵေႃႈ တၢႆႇၾူၼ်း သိၼ်ႇၵူႇလႃႇၼႆၶႃႈ။ ၼၼ်ႉပဵၼ် လႆႈတႄႇပဵၼ်ၼႆၶႃႈၼေႃႈ ၽတ်ႉၶဝ်ႈတီႈပၢင်ႇလၢႆႇ မိူင်းဝႅတ်ႉၼၢမ်းသေ ႁဵတ်းႁႂ်ႈၾူၼ်တူၵ်းႁၢဝ်ႈႁႅင်း တီႈတၢင်းမိူင်းလၢဝ်းၼႆၶႃႈ။ ၾူၼ်တူၵ်း ၾူၼ်ဢၼ်ၼႆႉၵေႃႈ တီႈမိူင်းလၢဝ်းၵေႃႈ တေၺႃးၼမ်ယူႇမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈတီႈတၢင်းမိူင်းထႆးပွတ်းႁွင်ႇၼႆၶႃႈဢေႃႈ၊ ဢိၵ်ႇတင်းပွတ်းတွၼ်ႈၸဵင်ႇႁွင်ႇဝၼ်းဢွၵ်ႇ ဢၼ်ပဵၼ်ၼႂ်းၸႄႈတွၼ်ႈလိူၺ်းၼၼ်ႉၼႆၶႃႈ လႆႈထုၵ်ႇၼမ်ႉႁူၺ်ႈၼမ်ႉလွႆ ၵိုင်ႉၵၢင်ႉလႆၶဝ်ႈၵႂႃႇလူၵ်ႈႁိူၼ်းယေးၵူၼ်းမိူင်း ဢမ်ႇယွမ်း လင်ႁိူၼ်းၵူၼ်းဢမ်ႇယွမ်းပၢၵ်ႇပၢႆသေ ႁဵတ်းႁႂ်ႈၵူၼ်းမိူင်းလႆႈၶၢႆႉပၢႆႈယူႇၼိူဝ်ၸိၵ်းၸွမ်ႁိူၼ်းၼၼ်ႉၶႃႈၼေႃႈ။ ဢမ်ႇတၼ်းလႆႈပၢႆႈဢွၵ်ႇၼွၵ်ႈဝၢၼ်ႈၶႃႈ၊ ဢမ်ႇတၼ်းလႆႈပၢႆႈဢွၵ်ႇၼွၵ်ႈႁိူၼ်း၊ ၼမ်ႉၼႆႉၵိုင်ႉၵၢင်ႉမႃးဝႆးၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ယူႇၼိူဝ်ႁိူၼ်း၊ ပေႃးဝႃႈႁိူၼ်းဢၼ်မီးသွင်ၸၼ်ႉၵေႃႈ ၶိုၼ်ႈယူႇၸၼ်ႉၼိူဝ်၊ ပေႃးဝႃႈႁိူၼ်းဢၼ်မီးၸၼ်ႉလဵဝ်ၵေႃႈ လႆႈထုၵ်ႇၼမ်ႉထူမ်ႈၵေႃႈ ၶိုၼ်ႈယူႇၼိူဝ်ၸိၵ်းၸွမ်ႁိူၼ်း ၸဵမ်ၸိူဝ်းၼႆႉ ၵေႃႈလႆႈႁၼ်ၸွမ်းၼင်ႇၼႂ်းၶႅပ်းႁၢင်ႈၼႆႉ ဢၼ်ပီႈၼွင်ႉၶဝ်ႁၼ်ယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ယွၼ်ႉၼမ်ႉႁူၺ်ႈၼမ်ႉလွႆ ၵိုင်ႉၵၢင်ႉလႆၶဝ်ႈထူမ်ႈၼႂ်းဝၢၼ်ႈသေ ၵူၼ်းမိူင်းဢမ်ႇတၼ်းလႆႈၶၢႆႉပၢႆႈဢွၵ်ႇၼွၵ်ႈႁိူၼ်းယေး ဢမ်ႇတၼ်းလႆႈဢွၵ်ႇၼွၵ်ႈမူႇဝၢၼ်ႈ ၸိူဝ်းမီးႁိူၼ်း မိူၼ်ၸိူင်ႉၼင်ႇတီႈၶႃႈလၢတ်ႈၵႂႃႇၼႆၶႃႈၼေႃႈ၊ ပေႃးသွင်ၸၼ်ႉၵေႃႈယူႇၸၼ်ႉလဵဝ် ပေႃးဝႃႈၸၼ်ႉလဵဝ်ၵေႃႈလႆႈယူႇၼိူဝ်ၸိၵ်းၸွမ်ႁိူၼ်းၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ယူႇတီႈၼၼ်ႈ ၵူၺ်းၵႃႈဝႃႈ လႆႈႁၼ်ယွၼ်းတၢင်းၸွႆႈထႅမ်ၼႆၶႃႈၼေႃႈ၊ ထၢႆႇတၢင်ႇၶိုၼ်ႈၼိူဝ်ၾဵတ်ႉပုၵ်ႉ ယဝ်ႉၵေႃႈ ဢမ်ႇၼၼ်ၵေႃႈ လၢႆႉသူတ်း ႁႂ်ႈၵေႃႈ ယွၼ်းတၢင်းၸွႆႈထႅမ် ႁႂ်ႈၸဝ်ႈၼႃႈတီႈၶဝ်ႈၵႂႃႇၸွႆႈထႅမ်ၼႂ်းပိုၼ်ႉတီႈ ၸဵမ်ၸိူဝ်းၼႆႉၵေႃႈ လႆႈႁၼ်ၵၼ်ယူႇၼႆၶႃႈဢေႃႈ။ ထိုင်ယၢမ်းဝၢႆးဝၼ်းၼၼ်ႉၼႆၶႃႈၼေႃႈ ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉ ၸင်ႇလႆႈၶဝ်ႈၵႂႃႇၼႂ်းပိုၼ်ႉတီႈသေ ၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇၼွၵ်ႈပိုၼ်ႉတီႈသေ ႁႂ်ႈၵႂႃႇလိုဝ်ႈဝႆႉ ဢွင်ႈတီႈလွတ်ႈၽေးယဝ်ႉ တူဝ်လီငၢမ်း လင်ႁိူၼ်းၵူၼ်းမိူင်းၶႃႈၼေႃႈ။ ဢၼ်လႆႈထုၵ်ႇၼမ်ႉထူမ်ႈၵႂႃႇ ပွၵ်ႈၵမ်းၼႆႉ မီးၵႂႃႇမွၵ်ႈ 300 လင်ပၢႆၼႆၶႃႈဢေႃႈ။ ၸႂ်ႈဢေႇဢေႇမိူၼ်ၵၼ်ၶႃႈၼေႃႈ။ ထႅင်ႈတွၼ်ႈၼိုင်ႈ ၵေႃႈတေပဵၼ်ၼႆႉ တီႈတၢင်းမိူင်းထႆးပွတ်းႁွင်ႇၼႆၶႃႈၼေႃႈ။ မိူဝ်ႈၵႆႈတႄႉပဵၼ်ၸဵင်ႇၸၢၼ်းဝၼ်းဢွၵ်ႇ ဢၼ်ၼႆႉသမ်ႉပဵၼ်မိူၼ်ၸိူင်ႉၼင်ႇတၢင်းၵဵင်းမႆႇႁႃႉ မိူၼ်ၸိူင်ႉၼင်ႇတီႈၵဵင်းမႆႇႁႃႉ ၵဵင်းႁၢႆး ၸိူဝ်းၼႆႉ လမ်းပုၼ်း လမ်းပၢင်း ၸိူဝ်းၼႆႉၵေႃႈ တိုၵ်ႉတူၵ်းထႅင်ႈၵွၼ်ႇၼႆၶႃႈၼေႃႈ။ လႆႈႁၼ်သိုဝ်ႇၶၢဝ်ႇဢွၵ်ႇဝၼ်းၼႆႉဝႆႉ မိူဝ်ႈဝႃးၼႆႉၵေႃႈ ၾူၼ်တူၵ်း ၼမ်ႉထူမ်ႈႁၢဝ်ႈႁႅင်းၶႃႈ။ ႁဵတ်းႁႂ်ႈသဵၼ်ႈတၢင်းသၢႆတၢင်း ဢၼ်တေလုၵ်ႉတီႈတၢင်းၵဵင်းမႆႇလႄႈၵဵင်းႁၢႆး တေၵႂႃႇၸူးၵၼ်ၼၼ်ႉ ၵေႃႈလႆႈထုၵ်ႇၼမ်ႉ ႁူၺ်ႈၼမ်ႉလွႆ ထွင်းပတ်ႉသႂ်ႇ သဵၼ်ႈတၢင်းသၢႆတၢင်းၶၢတ်ႇပႅတ်ႈ မိူဝ်ႈလဵဝ်ၵေႃႈ ပႆႇၸၢင်ႈၸႂ်ႉၵၢၼ်လႆႈၼႆၶႃႈၼေႃႈ။ ၵေႃႈလႆႈႁၼ်သိုဝ်ႇၶၢဝ်ႇထႆးဢွၵ်ႇၼႄဝႆႉဝႃႈ သဵၼ်ႈတၢင်းဢၼ်လႆႈလုၵ်ႉတီႈတၢင်းၵဵင်းမႆႇ ၵႂႃႇၵဵင်းႁၢႆးႁႃႉ ဢၼ်ၼႆႉၸိူဝ်းၼႆႉ ဢမ်ႇပႆႇၸၢင်ႈၸႂ်ႉၵၢၼ်လႆႈ ဢမ်ႇပႆႇၸၢင်ႈတေႃႉ ဢမ်ႇပႆႇၸၢင်ႈတႆႇၼိူဝ်သဵၼ်ႈတၢင်းၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼမ်ႉထူမ်ႈလုၵ်ႉႁႅင်းဝႆႉၼႆၶႃႈ။ ဢေႃႈ လုၵ်ႉတတ်းၶၢတ်ႇပႃး သဵၼ်ႈတၢင်းသၢႆတၢင်း ဢေႃႈၶႃႈ ဢေႃႈၶႃႈ ၼႆၵေႃႈ ပဵၼ်တွၼ်ႈၼိုင်ႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ယူႇတၢင်းၵဵင်းမႆႇတႄႉၵေႃႈ ၵမ်ႈၼမ်တေလႆႈႁပ်ႉႁူႉၵၼ်ယူႇ ယွၼ်ႉပိူဝ်ႈဝႃႈ ၼမ်ႉထူမ်ႈလၢႆလၢႆဢွင်ႈတီႈၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းမူႇဝၢၼ်ႈ ဢၼ်ယူႇဝႆႉတၢင်းပွတ်းတၢင်းလွႆသၵဵတ်းႁႃႉ တၢင်းပွတ်းတၢင်းသၼ်သၢႆးႁႃႉ ၸဵမ်ၸိူဝ်းၼႆႉ လႆႈႁၼ်ပီႈၼွင်ႉတႆးႁဝ်းၶႃႈ ယူႇဝႆႉၸိူဝ်းၼၼ်ႉၵေႃႈ လႆႈႁၼ်ဝႃႈ ၼမ်ႉထူမ်ႈႁႅင်းၼႆၶႃႈၼေႃႈ။ လႆႈတႅမ်ႈတၢင်ႇၵၼ်ၼႂ်းၾဵတ်ႉသ်ပုၵ်ႉၵေႃႈ ႁၼ်ၵၼ်ယူႇၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈ လူမ်းလႅင်ႉသိၼ်ႇလၵူႇၼႆၶႃႈၼေႃႈ။ လူမ်းလႅင်ႉဢၼ်ၼႆႉၵေႃႈ တေမီးသိုဝ်ႇၶၢဝ်ႇ တီႈတၢင်းမိူင်းဝႅတ်ႉၼၢမ်းၵေႃႈ ဢွၵ်ႇၼႄဝႆႉယူႇဝႃႈ လူမ်းလႅင်ႉသိၼ်ႇလၵူႇၼႆႉ တႄႇၵေႃႇတူဝ်ၼႂ်းပၢင်ႇလၢႆႇ ၶႄႇပွတ်းၸၢၼ်းသေ တေမီးၽူၼ်လူမ်းၽတ်ႉႁၢဝ်ႈႁႅင်း တႄႇၼႂ်းဝၼ်းထီႉ 1 တေႃႇဝႃႈထိုင်ဝၼ်းထီႉ 5 ၵေႃႈပႆႇယဝ်ႉၼႆၶႃႈၼေႃႈ။ မိူဝ်ႈၽုၵ်ႈထႅင်ႈဝၼ်းၼိုင်ႈၵွၼ်ႇၼႆၶႃႈ။ ပေႃးဝႃႈပဵၼ်မိူင်း ဢၼ်ယူႇၸမ်ၸမ် မိူၼ်ၸိူင်ႉၼင်ႇ မိူင်းလၢဝ်းႁႃႉ မိူင်းထႆးပွတ်းႁွင်ႇ ပွတ်းၸဵင်ႇၸၢၼ်းဝၼ်းဢွၵ်ႇၶဝ် ၸဵမ်ၸိူဝ်းၼႆႉတႄႉၵေႃႈ တေလႆႈႁပ်ႉ ၽွၼ်းယွၼ်ႈဢၼ်ၽူၼ်ပၢတ်ႈၼႆႉယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လူမ်းလႅင်ႉ သိၼ်ႇလၵူႇၼႆႉယူႇမိူၼ်ၵၼ်ၼႆၶႃႈ။ ဢေႃႈ တေႃႇပေႃးထိုင်မိူဝ်ႈၽုၵ်ႈဝၼ်းထီႉ 5 ၼႆၶႃႈၼေႃႈ။ ပဵၼ်တီႈမိူင်းဝႅတ်ႉၼၢမ်းၶႃႈ။ ဢၼ်လႆႈၽတ်ႉႁၢဝ်ႈႁႅင်းတႄႉၵေႃႈ ပဵၼ်မိူင်းဝႅတ်ႉၼၢမ်း လႆႈၶၢမ်ႇ တေလႆႈဝႃႈ ၶၢမ်ႇၽွၼ်းယွၼ်ႈမၼ်းၶႃႈၼေႃႈ။ တႄႉၵေႃႈ လႆႈသင်ႇၵိုတ်းယိုတ်းပႅတ်ႈ လွင်ႈႁဵတ်းၵၢၼ်ႁႃပႃတမ်ႇငႃႇ ၼႂ်းၼမ်ႉပၢင်ႇလၢႆႇတင်းမူတ်းၼႆၶႃႈၼေႃႈ။ ႁိူဝ်းမွၵ်ႈ 3000 လမ်းပၢႆၵေႃႈ လႆႈၶၢႆႉပၢႆႈဢွၵ်ႇၽင်ႇတင်းမူတ်းၼႆၶႃႈ။ ဢေႃႈ ပွင်ႇဝႃႈ ဢၼ်ယူႇဝႆႉၼႂ်းပၢင်ႇလၢႆႇသေ ႁႃပႃယူႇၼၼ်ႉၵေႃႈ ႁႂ်ႈဢွၵ်ႇတင်းမူတ်း ယွၼ်ႉပိူဝ်ႈဝႃႈ လူမ်းလႅင်ႉ သိၼ်ႇလၵူႇၼႆႉ မၼ်းၵေႃႈတေႁၢဝ်ႈၽတ်ႉပႃး ယဝ်ႉၵေႃႈ တေမီးၽူၼ်ပႃး လူမ်းပႃး မၼ်းတေႁဵတ်းႁႂ်ႈႁိူဝ်းပိၼ်ႈလႆႈ ၵူမ်ႈလွတ်ႈၽေးၼႆၶႃႈၼေႃႈ။ ၵွပ်ႈၼၼ်လႄႈ ၸင်ႇလႆႈႁႂ်ႈၶၢႆႉပၢႆႈဢွၵ်ႇတင်းမူတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉ ပေႃးႁဝ်းၶႃႈတူၺ်းၼႆႉ မၼ်းပဵၼ်တီႈမိူင်းဝႅတ်ႉၼၢမ်းၶႃႈၼေႃႈ။ ၵူၺ်းၵႃႈဝႃႈ မိူင်းလၢဝ်းလႄႈ မိူင်းထႆးၼႆႉ ပွင်ႇဝႃႈပဵၼ်ၸၢၵ်ႈမၼ်းၵူၺ်းၶႃႈ။ ၸၢၵ်ႈမၼ်းၵူၺ်းၵေႃႈ ထိုင်တီႈၼမ်ႉပေႃးလႆႈထူမ်ႈဝၢၼ်ႈထူမ်ႈမိူင်းၼၼ်ႉၶႃႈၼေႃႈ။ တီႈတၢင်းမိူင်းထႆး မိူၼ်ၸိူင်ႉၼင်ႇ သဵၼ်ႈတၢင်းသၢႆတၢင်းၵေႃႈ လႆႈၵွႆၵႂႃႇ သင်ဝႃႈမၼ်းပဵၼ်တီႈၼႂ်း မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်း သမ်ႉတေလူႉၵွႆမွၵ်ႈၵႃႈႁိုဝ် ဢၼ်ၼႆႉၵေႃႈ ဢေႃႈၶႃႈ ၼိုင်ႈ လီဝူၼ်ႉမိူၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ မၼ်းပဵၼ်တီႈႁိမ်းၽင်ႇပၢင်ႇလၢႆႇ မိူင်းဝႅတ်ႉၼၢမ်းၼႆၶႃႈ။ ဢေႃႈ ၼႆႉပဵၼ်မိူဝ်ႈၵေႃႇတူဝ်လူမ်းလႅင်ႉဢၼ်ၼႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ တွင်ႈတၵ်ႉမႃးၼႆၶႃႈၼေႃႈ။ မႂ်ႇသုင်ၼွင်ႉတင်းသွင် မိူဝ်ႈဝႃးၽူၼ်ယူႇ မိူဝ်ႈၼႆႉတႄႉ ဢမ်ႇတူၵ်းယဝ်ႉၶႃႈ တီႈမိူင်းပၼ်ႇႁဝ်းၼႆႉ တႄႉတိုၵ်ႉၶဝ်ႈဝႃႈ မိူဝ်ႈဝႃးၵူၺ်းၶႃႈၼႆၶႃႈ တီႈတၢင်းမိူင်းပၼ်ႇၼႆၶႃႈ။ ဢေႃႈ ဢေႃႈၶႃႈ ၸႂ်ႈ ၸင်ႇၶႃႈ လႆႈႁပ်ႉႁူႉၽႅၼ်ႇလိၼ်ဝႆၼၼ်ႉ ႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ ပီႈၸၢႆးၸွမ်ၶူင်းၶႃႈ လႆႈတေႃႇတႆႇၶႆႈၼႄၼႆၶႃႈ။ ထွမ်ႇယူႇတီႈမိူင်းယွၼ်းၶႃႈၼႆၶႃႈ။ FC ႁဝ်းၶႃႈၼႆၶႃႈၼေႃႈ သုၶမ်းလႃႈသဵဝ်ႈၼႆၶႃႈ။ မႂ်ႇသုင်ၼွင်ႉၸၢႆးၼွင်ႉယိင်းတင်းသွင် ႁႂ်ႈမီးလွင်ႈၵတ်းယဵၼ်လွတ်ႈၽေးၶဵၼ်သေၵမ်း ယူႇတီႈဝဵင်းလႃႈသဵဝ်ႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မိူဝ်ႈၼႆႉတီႈလႃႈသဵဝ်ႈ ၽူၼ်တူၵ်းဝႆႉဢေႃႈ။ မႂ်ႇသုင်ၶႃႈၼႆၶႃႈ။ ဢေႃႈၶႃႈ ယိင်းႁွမ်ၶႃႈ လႆႈထွမ်ႇယူႇၶႃႈပီႈၼႆၶႃႈ။ ၸၢႆးဢွၼ်ႇၶိူဝ်းၼႆၶႃႈၼေႃႈ ယူႇတီႈမိူင်းတႆးပွတ်းၸၢၼ်း ဝဵင်းပၢင်လွင်းသေ ထွမ်ႇယူႇၶႃႈၼႆၶႃႈ။ မႂ်ႇသုင်ၶႃႈ ထွမ်ႇယူႇၶႃႈ သွင်ၶျႄႇရီႇၼႆၶႃႈ။ ဢေႃႈ ဢေႃႈၶႃႈ ပွင်ႇဝႃႈ မီးပီႈၼွင်ႉၶႃႈ ယူႇတၢင်းမိူင်းပၼ်ႇလၢင်းၶိူဝ်းၵေႃႈ ဢမ်ႇတၼ်းလႆႈႁူႉဝႃႈ ၽႅၼ်ႇလိၼ်ဝႆၵၼ်ၶႃႈယူဝ်ႉၼႆၵေႃႈ လၢတ်ႈမႃးဝႃႈ ဢမ်ႇဝႆႁႅင်းၶႃႈယူဝ်ႉ ႁဝ်းၶႃႈဢမ်ႇလႆႈႁူႉ ၶိင်ႇလႂ်ဢမ်ႇႁူႉၶႃႈၼေႃႈ ၼႆၶႃႈၼေႃႈ။ မိူဝ်ႈၵႆႈၵေႃႈ လႆႈလၢတ်ႈၵႂႃႇယဝ်ႉဝႃႈ ပဵၼ်ၶၢဝ်းယၢမ်းလႂ် ဢၼ်ၽႅၼ်ႇလိၼ်ဝႆ တီႈဝဵင်းလၢင်းၶိူဝ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ တီႈဝဵင်းမိူင်းပၼ်ႇလႄႈ ဝဵင်းလၢင်းၶိူဝ်း ၵေႃႈပဵၼ်ၵႂႃႇ ၶၢဝ်းယၢမ်းၵၢင်ၶိုၼ်းၼၼ်ႉၶႃႈၼေႃႈ 2 မူင်း တေလႆႈဝႃႈ ၵၢင်ၼႂ်ၸဝ်ႉ ၼႆၵေႃႈဝႃႈလႆႈ။ ၽွင်းယၢမ်းၼွၼ်းဝၼ်း ၽွင်းယၢမ်းၼွၼ်းဝၼ်း 2 မူင်းပၢႆ 25 မိၼိတ်ႉၶႃႈၼေႃႈ။ တီႈဝဵင်းမိူင်းပၼ်ႇၼႆႉ ပဵၼ်ၵမ်းၼိုင်ႈ၊ ယဝ်ႉၵေႃႈ တၢမ်းၶမ်ႈ 6 မူင်းပၢႆ 11 မိၼိတ်ႉ ပဵၼ်ထႅင်ႈၵမ်းၼိုင်ႈၶႃႈ။ ပဵၼ်တီႈဝဵင်းမိူင်းပၼ်ႇၶႃႈၼေႃႈ။ တီႈဝဵင်းလၢင်းၶိူဝ်းသမ်ႉ ပဵၼ်ၶၢဝ်းယၢမ်း 3 မူင်းၵၢင်ၼႂ်ၸဝ်ႉၶႃႈ။ ပႆႇလုၵ်ႉၶႃႈ တိုၵ်ႉလပ်းလီယူႇၼႆၶႃႈၼေႃႈ။ 3 မူင်း 44 မိၼိတ်ႉၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တီႈဝဵင်းမိူင်းပၼ်ႇလႄႈ လၢင်းၶိူဝ်း ၽႅၼ်ႇလိၼ်ဝႆၼႆၶႃႈ။ မႂ်ႇသုင်ၶႃႈ ထွမ်ႇယူႇၵဵင်းတုင်ၶႃႈ။ တီႈၵဵင်းမႆႇၵေႃႈ မိူဝ်ႈၼႆႉ တူၵ်းထႅင်ႈတင်းဝၼ်းယဝ်ႉၶႃႈၼႆၶႃႈ ၽူၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ တီႈတၢင်းၼႂ်းမိူင်းႁူမ်ႈတုမ်ဢွၼ်တၢင်းၼႆၶႃႈ။ တီႈတၢင်းၼႂ်းမိူင်းႁူမ်ႈတုမ်ၵေႃႈ မိူဝ်ႈဝႃးဝၼ်းထီႉ 3 လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2020 ၶႃႈ တုတိယလိူၼ် 8 မူၼ်း ပီတႆး 2114 ၼီႈ ယၢမ်းၵၢင်ၶိုၼ်း 8 မူင်းၼႆၶႃႈၼေႃႈ။ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈတၢင်းၼႂ်းမိူင်းႁူမ်ႈတုမ် တိူဝ်းၶိုၼ်ႈထႅင်ႈသွင်ၵေႃႉၼႆၶႃႈ။ ဢေႃႈ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းမၼ်းၵေႃႈ တိူဝ်းၶိုၼ်ႈထႅင်ႈယူႇသီႇၵေႃႉၼႆၶႃႈ။ တေႃႇထိုင်မိူဝ်ႈၼႆႉ မိူဝ်ႈၼႆႉမီးၽွၼ်းလႆႈၸိူင်ႉႁိုဝ်တႄႉၵေႃႈ ပႆႇလႆႈႁပ်ႉႁူႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽၢႆႇတၢင်းႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းၶဝ် တေပိုၼ်ၽၢဝ်ႇယၢမ်းၵၢင်ၶမ်ႈ 8 မူင်း ၵူႈဝၼ်းဝၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ဢၼ်တိူဝ်းၶိုၼ်ႈထႅင်ႈသွင်ၵေႃႉၼႆႉၼႆၶႃႈ ပဵၼ်ၽူႈၸၢႆး ဢႃႇယု 21 ပီၼႆၶႃႈ။ ဢေႃႈ ပဵၼ်ၵူၼ်းၸႃႇတိၼႂ်းတိူင်းတႃႈၵုင်ႈလႄႈ ၽူႈယိင်း ဢႃႇယု 30 ပီၼႆၶႃႈ ၵူၼ်းၸႃႇတိၼႂ်းတိူင်းပၢၵ်ႇၵိူဝ်ၼႆၶႃႈ။ ၶဝ်သွင်ၵေႃႉၼႆႉ ဢမ်ႇယၢမ်ႈတုမ်ႉတိူဝ်ႉယူႇႁိမ်းၸမ် ၵူၼ်းပဵၼ်ဢွၼ်တၢင်းၸိူဝ်းၼၼ်ႉၼႆၶႃႈ။ ၵူၺ်းၵႃႈ ယၢမ်ႈမီးပိုၼ်းဢွၵ်ႇၶၢဝ်းတၢင်းၵႂႃႇမႃး မိူင်းၵႃႇတႃႇ ပဵၼ်ၵူၼ်းဢၼ်ထုၵ်ႇၵဵပ်းတူဝ်ဝႆႉ ၼႂ်းၸႄႈဝဵင်းလႄးၵူး တိူင်းတႃႈၵုင်ႈၼႆၶႃႈ။ ဢေႃႈ ယၢမ်းၽွင်းတေႃႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃဝူၺ်ႇပႃႇၵီႇ ဝဵင်းတႃႈၵုင်ႈၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း သီႇၵေႃႉသမ်ႉ ပဵၼ်ၵူၼ်းၸႃႇတိၼႂ်းတိူင်းတၼိၼ်ႇတႃႇယီႇ ၼိုင်ႈၵေႃႉၶႃႈ၊ ၼႂ်းတိူင်းတႃႈၵုင်ႈ ၼိုင်ႈၵေႃႉ ဢိၵ်ႇတင်းၼႂ်းမိူင်းရၶႅင်ႇ သွင်ၵေႃႉၼႆၶႃႈ။ ဢေႃႈ ၶိုၼ်းမႃးတူၺ်းထႅင်ႈ တီႈတၢင်းၼႂ်းမိူင်းတႆးႁဝ်းၶႃႈ။ တီႈတၢင်းၼႂ်းမိူင်းတႆးၵေႃႈ ၵူၼ်းၼႂ်းမိူင်းတႆးၼႆႉၶႃႈၼေႃႈ ဢၼ်လႆႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တင်းသဵင်ႈၵေႃႈ တေမီးယူႇ 11 ၵေႃႉၶႃႈ။ ၼႂ်းၼၼ်ႉၵေႃႈ လႆႈယူတ်းယႃၸိုၼ်ႈၶႅၼ်းၶိုၼ်းယဝ်ႉၵေႃႈ မီးယူႇ 10 ၵေႃႉၼႆၶႃႈ။ ဢေႃႈ တႃႇၵေႃႉၼိုင်ႈတႄႉၵေႃႈ တိုၵ်ႉလႆႈယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈ။ ပေႃးႁူႉၶိုၼ်းတင်းမူတ်းၼႆၶႃႈၼေႃႈ တေႃႇထိုင်မိူဝ်ႈၼႆႉ ဝၼ်းထီႉ 4 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 တုတိယလိူၼ် 8 လွင်ႈ 1 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၼႂ် 8 မူင်း။ ဢေႃႈ မိူဝ်ႈၵႆႈၶႃႈလၢတ်ႈၽိတ်းၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ယူႇတီႈၽၢႆႇတၢင်းႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းၶဝ် တေပိုၼ်ၽၢဝ်ႇ 1 ဝၼ်းသွင်ပွၵ်ႈၼႆၶႃႈ။ ယၢမ်းၵၢင်ၼႂ် 8 မူင်း ၼိုင်ႈပွၵ်ႈလႄႈ ၵၢင်ၶမ်ႈ 8 မူင်း ၼိုင်ႈပွၵ်ႈၼႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပိုၼ်ၽၢဝ်ႇထႅင်ႈယူႇ ၵူၺ်းၼႃႇ မၼ်းဢမ်ႇမီးၵူၼ်းဢၼ်တိတ်းၽိူမ်ႉၶိုၼ်ႈ တိူဝ်းၶိုၼ်ႈၼႆၶႃႈၼေႃႈ။ ပႄႉၵေႃႈ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ ယင်းပႆႇမီးၼႆၶႃႈ။ ၵူၺ်းၼႃႇ ပေႃးၶိုၼ်းႁုပ်ႈၵၼ်တင်းမူတ်းမူတ်းၼႆၶႃႈ တေႃႇထိုင်ယၢမ်းလဵဝ်ၼႆႉၼႆၶႃႈ တီႈတၢင်းၼႂ်းမိူင်းႁူမ်ႈတုမ်ၵေႃႈ ၵူၼ်းတိတ်းၸပ်းတင်းသဵင်ႈ မီးယူႇ 355 ၵေႃႉၼႆၶႃႈ။ ဢေႃႈ ၵူၼ်းဢၼ်လႆႈလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၵေႃႈ မီးယူႇႁူၵ်းၵေႃႉၼႆၶႃႈ။ ၵူၼ်းဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ မီးယူႇ 302 ၵေႃႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းတီႈငဝ်းလၢႆးၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶၢမ်ႈၵႂႃႇတူၺ်းတီႈၼႂ်းလုမ်ႈၾႃႉၼႆၶႃႈၼေႃႈ။ ဢေႃႈၶႃႈ ၸိူဝ်ႉမႅင်းတၢင်းပဵၼ် တီႈတၢင်းမိူင်းႁူမ်ႈတုမ်တႄႉၵေႃႈ ယိင်းသႅင်ၸိင်ႇႁဝ်းၶႃႈ လႆႈလၢတ်ႈၼႄၵႂႃႇယဝ်ႉ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းသၢမ်မိူင်း ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼမ်သုတ်း ၼႂ်းလုမ်ႈၾႃႉၼႆႉၵေႃႈ တေပဵၼ်မိူင်းဢမေႇရိၵၢၼ်ႇ ပဵၼ်မၢႆထီႉၼိုင်ႈ၊ မၢႆထီႉသွင်ၵေႃႈ တေပဵၼ်မိူင်းပရႃႇၸီးလ်ၶႃႈၼေႃႈ၊ မၢႆထီႉသၢမ်ၵေႃႈ တေပဵၼ်မိူင်းဢိၼ်းတီးယႃးၼႆၶႃႈ။ သၢမ်ၸိုင်ႈမိူင်းၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၵူၼ်းတိတ်းၸပ်းၸိူဝ်ႉမႅင်းပဵၼ်ၸိူင်ႉႁိုဝ်ဝႆႉ ယဝ်ႉၵေႃႈ မီးၵႂႃႇၵႃႈႁိုဝ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇလႆႈမႃးႁူပ်ႉထူပ်းၵၼ် ၼႂ်းၶၢဝ်းတၢင်း 3 ဝၼ်းယဝ်ႉ။ မိူဝ်ႈဝႃးတေႃႇပေႃးထိုင်မိူဝ်ႈၼႆႉၵူၺ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၸွတ်ႇတူဝ်ႈတၢင်းလုမ်ႈၾႃႉၼႆႉ တိူဝ်းၶိုၼ်ႈမႃးယူႇ ၸမ် 300,000 ၸမ် 200,000 ၵေႃႉၶႃႈၼေႃႈ၊ 199,000 ပၢႆၶႃႈ။ ဢေႃႈၶႃႈ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၸွတ်ႇတူဝ်ႈတၢင်းလုမ်ႈၾႃႉ တိုၵ်ႉပဵၼ်ဢၼ်လီလႆႈမႆႈၸႂ် ယွၼ်ႉဝႃႈ လၢႆလၢႆမိူင်းၶႃႈၼေႃႈ လႆႈထူပ်းပၼ်ႁႃ ၸိူဝ်ႉမႅင်းၽႄႈလၢမ်းထႅင်ႈပွၵ်ႈၵမ်းသွင်ယဝ်ႉၼႆၶႃႈ။ ဢေႃႈ ဢၼ်သၢမ်မိူင်း မၢႆထီႉၼိုင်ႈ မိူင်းဢမေႇရိၵၢၼ်ႇ မိူင်းပရႃႇၸီးလ် လႄႈ မိူင်းဢိၼ်းတီးယႃးၼႆႉတႄႉၵေႃႈ တေလႆႈဝႃႈ ႁဝ်းၶႃႈတေလႆႈႁၼ်ဝႃႈ တိုၼ်းၶိုၼ်ႈယူႇၵူႈဝၼ်းဝၼ်းၼႃႇ၊ 1 ဝၼ်း 4-5 မိုၼ်ႇ 5-6 မိုၼ်ႇၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းဢၼ်မႂ်ႇ မၼ်းၶိုၼ်ႈယူႇၵူႈဝၼ်း။ ၵူၺ်းၵႃႈဝႃႈ တၢင်ႇမိူင်းသမ်ႉ ၼႂ်းၸူဝ်ႈပၢႆလိူၼ်ပူၼ်ႉမႃးၶႃႈၼေႃႈ၊ ၼႂ်းမိူဝ်ႈပၢႆလိူၼ်ပူၼ်ႉမႃး တေႃႇပေႃးထိုင်ယၢမ်းလဵဝ်ၼႆႉ ပၢႆလိူၼ်ထူၼ်ႈ 7 တေႃႇပေႃးထိုင်ၼႂ်းႁူဝ်လိူၼ်ထူၼ်ႈ 8 ၼႆႉ လၢႆလၢႆမိူင်း ၶိုၼ်းမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၽႄႈလၢမ်းမႃးထႅင်ႈပွၵ်ႈၵမ်းသွင်ၼႆၶႃႈ။ ဢေႃႈ မိူဝ်ႈၼႆႉ ဝၼ်းထီႉ 4 ၶႃႈ လိူၼ်ထူၼ်ႈ 8 ပီ 2020 တုတိယလိူၼ် 8 လွင်ႈ 1 ၶမ်ႈၶႃႈၼေႃႈ၊ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၸိူဝ်ႉၽၼ်းမႂ်ႇ ၶူဝ်ႇရူဝ်ႇၼႃႇဝၢႆးရၢတ်ႉ 2019 ဢမ်ႇၼၼ်ၵေႃႈ ၶူဝ်ႇဝိတ်ႉ-19 ၼႆၶႃႈ ၵိုင်ႉၵၢင်ႉၶိုၼ်းသိုပ်ႇတိူဝ်း ၽႄႈလၢမ်းႁၢဝ်ႈႁႅင်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်း ၸွတ်ႇတူဝ်ႈတၢင်းလုမ်ႈၾႃႉၶႃႈ တိူဝ်းၶိုၼ်ႈထႅင်ႈ 199,861 ၵေႃႉၶႃႈ။ ဢေႃႈ ဢၼ်ၼႆႉ ၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ၊ ၸမ်ၵႂႃႇ 200,000 ၵေႃႉ 200,000 ၵေႃႉ ယွမ်းၼိုင်ႈဢိတ်းၵူၺ်းၼႆၶႃႈၼႃႇ။ ဢၼ်ၼႆႉပဵၼ်တူဝ်ၼပ်ႉဢၼ်သုင်ႁႅင်းလိူဝ် မိူဝ်ႈၼႂ်းလိူၼ်ၸုၼ်ႇပူၼ်ႉမႃး ၶႂၢမ်းဢၼ်ၼႆႉၶႃႈ မိူဝ်ႈၼႂ်းလိူၼ်ၸူႇလၢႆႇပူၼ်ႉမႃးၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ်တူဝ်ၼပ်ႉဢၼ်ႁၢႆႉႁႅင်းလိူဝ်သေ ၼမ်လိူဝ်သေ မိူဝ်ႈလိူၼ်ထူၼ်ႈ 7 လိူၼ်ပူၼ်ႉမႃးၼႆႉၶႃႈ။ ဢေႃႈ ယွၼ်ႉၵူၼ်းတိတ်းၸပ်းၸိူဝ်ႉမႅင်း ၵိုင်ႉၵၢင်ႉတိူဝ်းၶိုၼ်ႈၼမ်ၸိူင်ႉၼႆသေ ၽူႈမီးပုၼ်ႈၽွၼ်းလၢႆမိူင်းၶႃႈၼေႃႈ၊ ၽူႈမီးပုၼ်ႈၽွၼ်းၵေႃႈ လႆႈသင်ႇပိၵ်ႉဢိုတ်းမိူင်း ဢမ်ႇဝႃႈၼႂ်းၸႄႈဝဵင်းႁႃႉ ၸႄႈတွၼ်ႈႁႃႉ ၸႄႈမိူင်းႁႃႉ ၸိူဝ်းဢၼ်မီးလွင်ႈထၢင်ႇထိူမ်ဝႃႈ တေၸၢင်ႈပဵၼ်တီႈသုၼ်ၵၢင် ၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၸိူဝ်းၼႆႉၼႆၶႃႈ။ ဢေႃႈ ႁဝ်းၶႃႈတူၺ်း မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း မိူင်းဝႅတ်ႉၼၢမ်းၼႆႉ ပဵၼ်မိူင်းဢၼ်ယူႇတိတ်းၸပ်းမိူင်းၶႄႇၵမ်းလဵဝ် မီးလႅၼ်လိၼ် ဢၼ်ၶဝ်ႈဢွၵ်ႇတီႈတၢင်းမိူင်းၶႄႇၵမ်းလဵဝ် ဝႃႈလွင်ႈၵုၼ်ႇၵႃႉတၢင်းၶၢႆႁႃႉ လွင်ႈသင်ၵေႃႈယဝ်ႉၼႆၶႃႈၼေႃႈ တိတ်းၸပ်းတီႈမိူင်းၶႄႇၵမ်းလဵဝ်။ မိူဝ်ႈၶႄႇတႄႇၸႃႉ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်တီႈမိူင်းၶႄႇ ဢမ်ႇၼၼ်ၵေႃႈ ၶႄႇၶဝ်သင်ႇ မီးၵူၼ်းပဵၼ်ၼမ် ပဵၼ်ထိုင် 80,000 ၼၼ်ႉ မိူင်းဝႅတ်ႉၼၢမ်းၶႃႈၼႃႇ ဢေႃႈၶႃႈ ၵုမ်းၵမ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၼႆႉ လႆႈလီၼႃႇၶႃႈ။ ၵူၼ်းတၢႆတိုၼ်းဢမ်ႇမီးသေၵေႃႉ ယဝ်ႉၵေႃႈ ၵူၼ်းပဵၼ်ၵေႃႈ ဢမ်ႇပေႃးၼမ်ႁႅင်း တီႈမိူင်းဝႅတ်ႉၼၢမ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႂ်းပၢႆလိူၼ်ၼႆႉၶႃႈ ဢေႃႈ ပၢႆလိူၼ်ထူၼ်ႈ 7 ပူၼ်ႉမႃးၼႆႉၶႃႈၼေႃႈ မိူဝ်ႈၸမ်ပၢႆတေသဵင်ႈလိူၼ်ၼႆႉ ယဝ်ႉၵေႃႈ ၼႂ်းၸူဝ်ႈၽွင်းၶၢဝ်းယၢမ်းၼႆႉ မိူဝ်ႈႁူဝ်လိူၼ်ထူၼ်ႈ 8 ၼႆႉ တီႈမိူင်းဝႅတ်ႉၼၢမ်းၼႆႉ ၵူၼ်းပဵၼ်တိူဝ်းၶိုၼ်ႈမႃးႁႅင်းၼႃႇၶႃႈ။ ၵူၼ်းပဵၼ်ၼႆႉ တိူဝ်းၶိုၼ်ႈၼပ်ႉႁူဝ်ပၢၵ်ႇမၼ်းၶႃႈၼေႃႈ။ ယဝ်ႉၵေႃႈ ပၢတ်ႈၼႆႉ မီးၵူၼ်းတၢႆပႃးယဝ်ႉၶႃႈဢေႃႈ တီႈမိူင်းဝႅတ်ႉၼၢမ်း။ မိူဝ်ႈဢွၼ်တၢင်းၼႆႉ ပွၵ်ႈၵမ်းၼိုင်ႈ မိူဝ်ႈပွၵ်ႈၵမ်းၼိုင်ႈၼၼ်ႉ ဢမ်ႇမီးၵူၼ်းတၢႆသေၵေႃႉၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၶဝ်ၵေႃႈ ၵုမ်းၵမ်လႆႈ လွင်ႈၽႄႈလၢမ်းၸိူဝ်ႉမႅင်းၼႆႉ လႆႈလီၼႃႇ။ ပဵၼ်မိူင်းဢၼ်တိတ်းၸပ်းမိူင်းၶႄႇၼႆႉသေတႃႉ ၶဝ်ၵုမ်းၵမ်လႆႈ လွင်ႈၽႄႈလၢမ်းၸိူဝ်ႉမႅင်းလႆႈလီ။ ၵူၺ်းၵႃႈဝႃႈ ပွၵ်ႈၵမ်းသွင်ၼႆႉတႄႉၵေႃႈ တီႈမိူင်းဝႅတ်ႉၼၢမ်း ပွင်ႇဝႃႈ ပဵၼ်ဢၼ်လီလႆႈမႆႈၸႂ်ယူႇ ယွၼ်ႉပိူဝ်ႈဝႃႈ ၵူၼ်းပဵၼ်တိူဝ်းၶိုၼ်ႈ ၵိုင်ႉၵၢင်ႉတိူဝ်းၶိုၼ်ႈၼမ် ယဝ်ႉၵေႃႈ မီးၵူၼ်းဢၼ်လူႉသဵင်ႈတၢႆပႃးမိူၼ်ၵၼ်ၶႃႈ။ ၵႂႃႇတူၺ်းတီႈမိူင်းဢိၼ်းတီးယႃး ဢွၼ်တၢင်းၶႃႈၼေႃႈ။ ဢၼ်ၼႆႉပဵၼ်မိူင်းဢိၼ်းတီးယႃးၼႆႉ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်း ပဵၼ်ၼမ်သုတ်းၼႂ်းၵုၼ်ဢေးသျႃး။ ၵူၺ်းၵႃႈဝႃႈ ပဵၼ်ဝႆႉ မၢႆထီႉသၢမ် ၼႂ်းလုမ်ႈၾႃႉၶႃႈဢေႃႈ ဢၼ်မီးၵူၼ်းပဵၼ်ၼမ်ၼႆၶႃႈၼေႃႈ။ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းမိူင်းဢိၼ်းတီးယႃးၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ 56,029 ၵေႃႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းဢိၼ်းတီးယႃး မီး 1,855,331 ၵေႃႉၶႃႈ။ ၵူၼ်းဢၼ်လူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 810 ၵေႃႉ။ ဢၼ်ၼႆႉၵေႃႈ မိူဝ်ႈဝႃးထိုင်မိူဝ်ႈၼႆႉ တိူဝ်းၶိုၼ်ႈမႃးထႅင်ႈ 810 ၵေႃႉ။ ႁူမ်ႈၵူၼ်းဢၼ်လူႉသဵင်ႈတၢႆၵႂႃႇတင်းမူတ်း တီႈမိူင်းဢိၼ်းတီးယႃး မီး 38,971 ၵေႃႉၶႃႈ။ ဢၼ်ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 1,200,000 ၶႃႈၼေႃႈ၊ 1,230,440 ၵေႃႉၼႃႇၶႃႈ။ ဢေႃႈ ဢၼ်ၼႆႉပဵၼ်တီႈၼႂ်းတွၼ်ႈမိူင်းဢိၼ်းတီးယႃးၶႃႈ။ ၵႂႃႇတူၺ်း ပဵၼ်ၵႂႃႇတူၺ်းတီႈမိူင်း ဢၼ်ပဵၼ်ဝႆႉမၢႆထီႉသွင်ၶႃႈၼေႃႈ၊ ဢၼ်မီးၵူၼ်းပဵၼ်ၼမ်လႄႈ ၵူၼ်းလူႉသဵင်ႈတၢႆ ပဵၼ်တီႈမိူင်းပရႃႇၸိလ်းၼႆၶႃႈ။ ဢေႃႈ မိူင်းပရႃႇၸိလ်းၵေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းမိူၼ်ၵၼ်ၶႃႈ၊ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 17,988 ၵေႃႉ၊ ႁူမ်ႈၵူၼ်းဢၼ်တိတ်းၸပ်းၸိူဝ်ႉမႅင်းတင်းမူတ်း မီး 2,751,665 ၵေႃႉၶႃႈ။ ဢေႃႈ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 572 ၵေႃႉၶႃႈ။ ၼႆႉၵေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ၊ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 572 ၵေႃႉ။ ႁူမ်ႈဢၼ်လႆႈလူႉသဵင်ႈတၢႆၵႂႃႇတင်းမူတ်း တီႈမိူင်းပရႃႇၸိလ်းၼႆႉ မီး 94,702 ၵေႃႉယဝ်ႉၶႃႈ။ ဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီး 1,912,319 ၵေႃႉၼႆၶႃႈ။ ဢေႃႈ ပဵၼ်ၼႂ်းတွၼ်ႈမိူင်းပရႃႇၸိလ်းၶႃႈၼေႃႈ။ ၵႂႃႇတူၺ်းတီႈၸိုင်ႈမိူင်းဢမေႇရိၵၢၼ်ႇၶႃႈ၊ ဢၼ်မီးၵူၼ်းပဵၼ်ၼမ်သုတ်းလႄႈ ၵူၼ်းလူႉသဵင်ႈတၢႆၼမ်သုတ်း ၼႂ်းလုမ်ႈၾႃႉ ယၢမ်းလဵဝ်ၼႆႉၶႃႈၼေႃႈ။ တီႈၸိုင်ႈမိူင်းဢမေႇရိၵၢၼ်ႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 48,622 ၵေႃႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈၸိုင်ႈမိူင်းဢမေႇရိၵၢၼ်ႇ မီး 4,800,000 ပၢႆၶႃႈၼေႃႈ၊ 4,862,174 ၵေႃႉၶႃႈ။ ဢၼ်ၼႆႉပဵၼ်မိူင်းလဵဝ်ၵူၺ်း ၵူၼ်းတိတ်းၸပ်းၸိူဝ်ႉမႅင်း မီး 4 လၢၼ်ႉပၢႆၶႃႈၼေႃႈ။ ၵူၼ်းလူႉသဵင်ႈတၢႆ မိူဝ်ႈဝႃးထိုင်မိူဝ်ႈၼႆႉ တိူဝ်းၶိုၼ်ႈမႃးထႅင်ႈ 568 ၵေႃႉၶႃႈ။ ႁူမ်ႈၵူၼ်းဢၼ်လႆႈလူႉသဵင်ႈတၢႆၵႂႃႇတင်းမူတ်း မီးၼႂ်းၶၢဝ်းတၢင်း 7 လိူၼ် ႁဝ်းဝႆႉၵွၼ်ႇ ၼႂ်းၶၢဝ်းတၢင်း 7 လိူၼ်ၶႃႈၼေႃႈ။ ဢေႃႈၶႃႈ ၵေႃႈမီးၵႂႃႇ 158,929 ၵေႃႉၶႃႈ။ ဢေႃႈ ဢၼ်လႆႈလူႉသဵင်ႈတၢႆ ယွၼ်ႉတိတ်းၸပ်းၸိူဝ်ႉမႅင်း တီႈၸိုင်ႈမိူင်းဢမေႇရိၵၢၼ်ႇၼႆႉၶႃႈၼေႃႈ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 2,446,798 ၵေႃႉၼႆၶႃႈ။ ဢၼ်ၼႆႉပဵၼ်မိူင်းဢမေႇရိၵၢၼ်ႇ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း လႄႈ ၵူၼ်းဢၼ်လူႉသဵင်ႈတၢႆ ယွၼ်ႉတိတ်းၸပ်းၸိူဝ်ႉမႅင်းၼႆႉ ၼမ်သုတ်းၼႂ်းလုမ်ႈၾႃႉၼႆၶႃႈ။ ဢေႃႈ ၵမ်းၼႆႉ ၵႂႃႇတူၺ်းတီႈ ၼႂ်းတွၼ်ႈဢႃႇသီႇယၢၼ်ႇ 10 မိူင်းၶႃႈ ယိင်းသႅင်ၸိင်ႇ။ ဢေႃႈၶႃႈ တီႈဢႃႇသီႇယၢၼ်ႇ 10 မိူင်းၼႆၶႃႈၼေႃႈ တီႈတၢင်းၼႂ်းမိူင်းႁူမ်ႈတုမ်ၶႃႈ မိူဝ်ႈၵႆႈၵေႃႈ လၢတ်ႈၵႂႃႇယူႇမိူၼ်ၵၼ်ၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းသဵင်ႈၵေႃႈ တေမီးယူႇ 355 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ တႃႇ 302 ၵေႃႉၼႆႉ လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ မီးယူႇႁူၵ်းၵေႃႉၼႆၶႃႈ။ မႃးထႅင်ႈတီႈမိူင်းထႆးၶႃႈ။ တီႈမိူင်းထႆးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းသဵင်ႈ တေမီးယူႇ 3,321 ၵေႃႉၼႆၶႃႈ။ ၼႂ်းၼၼ်ႉၼႆၶႃႈ တႃႇ 3,142 ၵေႃႉၼႆႉ လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၵေႃႈ မီးယူႇ 58 ၵေႃႉၼႆၶႃႈ။ တီႈဝႅတ်ႉၼၢမ်းၶႃႈ။ တီႈဝႅတ်ႉၼၢမ်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းသဵင်ႈ တေမီးယူႇ 652 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ တႃႇ 374 ၵေႃႉၼႆႉ လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈ။ တႃႇပႅတ်ႇၵေႃႉၼႆႉၵေႃႈ လႆႈလူႉသဵင်ႈသၢႆၸႂ် ယွၼ်ႉတၢင်းပဵၼ်ၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လူႉသဵင်ႈသၢႆၸႂ် ယွၼ်ႉပွၵ်ႈၵမ်းသွင် ၸိူဝ်ႉမႅင်းၽႄႈလၢမ်းၶိုၼ်း ပွၵ်ႈၵမ်းသွင်ၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မႃးတီႈမလေးသျႃးၶႃႈ။ တီႈမလေးသျႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် မီးယဝ်ႉ 9,001 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ တႃႇ 8,668 ၵေႃႉၼႆႉ လႆႈယူတ်းယႃၸိုၼ်ႈၶႅၼ်းၶိုၼ်းၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ မီးယူႇ 125 ၵေႃႉၼႆၶႃႈ။ မႃးတီႈသိင်ႇၵပူဝ်ႇၶႃႈ။ တီႈသိင်ႇၵပူဝ်ႇၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်မၼ်း မီးယူႇ 53,346 ၵေႃႉၶႃႈ။ ၼႂ်းၼၼ်ႉၶႃႈ တႃႇ 47,179 ၵေႃႉၼႆႉ လႆႈယူတ်းယႃၸိုင်ႈၶႅၼ်းၶိုၼ်းၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ မီးယူႇ 27 ၵေႃႉၼႆၶႃႈ။ မႃးတီႈဢိၼ်ႇတူဝ်ႇၼီးသျႃးၶႃႈ။ ဢိၼ်ႇတူဝ်ႇၼီးသျႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မၼ်းၵေႃႈမီးယူႇ 1110,000 ဢေႃႈ ၶေႃႈမၼ်းဢိတ်းၶႃႈ 113,134 ၵေႃႉၼႆၶႃႈ တီႈဢိၼ်ႇတူဝ်ႇၼီးသျႃးၶႃႈ။ ဢေႃႈၶႃႈ။ ၼႂ်းၼၼ်ႉၼႆၶႃႈၼေႃႈ တႃႇ 70,237 ၵေႃႉၼႆႉ လႆႈယူတ်းယႃၸိုင်ႈၶႅၼ်းၶိုၼ်းၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်မၼ်းၵေႃႈ မီးယူႇ 5,302 ၵေႃႉၼႆၶႃႈ တီႈဢိၼ်ႇတူဝ်ႇၼီးသျႃးၶႃႈ။ မႃးတီႈၾီႇလိပ်ႉပိၼ်းၶႃႈ။ တီႈၾီႇလိပ်ႉပိၼ်းၵေႃႈ တေလႆႈဝႃႈၼမ်ယူႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်မၼ်းၵေႃႈ မီးၵႂႃႇယဝ်ႉ 106,330 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ တႃႇ 65,821 ၵေႃႉၼႆႉ လႆႈယူတ်းယႃၸိုင်ႈၶႅၼ်းၶိုၼ်းယဝ်ႉၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၼႆႉတႄႉၵေႃႈ မီးယူႇ 2,104 ၵေႃႉၼႆၶႃႈ။ မႃးတီႈပရူႇၼၢႆးၶႃႈ။ တီႈပရူႇၼၢႆးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မၼ်းၵေႃႈ တေမီးယူႇ 141 ၵေႃႉၶႃႈ။ ၼႂ်းၼၼ်ႉၶႃႈ တႃႇ 138 ၵေႃႉၼႆႉ လႆႈယူတ်းယႃၸိုင်ႈၶႅၼ်းၶိုၼ်းယဝ်ႉၼႆၶႃႈဢေႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ မီးယူႇသၢမ်ၵေႃႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႃႇထိုင်မိူဝ်ႈၼႂ်းဝၼ်းထီႉ 4 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈတၢင်းၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ဢေႃႈ ဢမ်ႇၸႂ်ႈ တီႈၼႂ်းဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၼႂ်းတွၼ်ႈဢႃႇသီႇယၼ်ႇ 10 မိူင်း။ ၵူၺ်းၵႃႈဝႃႈ ၼႂ်းၵုၼ်ဢေးသျႃး ဢၼ်မီးမိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်းသမ်ႉ တေပဵၼ်တီႈမိူင်းဢိၼ်းတီးယႃး။ မိူင်းဢိၼ်းတူဝ်ႇၼီးသျႃးၶႃႈ။ ပဵၼ်မိူင်းဢိၼ်းတီးယႃးၶႃႈၼႃႇ။ ဢေႃႈၶႃႈ မိူင်းဢိၼ်းတူဝ်ႇၼီးသျႃးၼႆႉ တေလႆႈဝႃႈပဵၼ်ၼႂ်းဢႃႇသီႇယၼ်ႇ 10 မိူင်း ဢၼ်ၼမ်သုတ်းပိူၼ်ႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးၼႂ်းၵုၼ်ဢေးသျႃးတင်းမူတ်းသမ်ႉ တေပဵၼ်မိူင်းဢိၼ်းတီးယႃးၶႃႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း ၼႂ်းၵုၼ်ဢေးသျႃးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ၶႃႈႁဝ်းၵေႃႈ လႅၼ်ႈၵေႃႈလႅၼ်ႈမႃးၼႆၶႃႈၼေႃႈ ၽိတ်းပိူင်ႈၵႂႃႇဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇတူၺ်း ႁူဝ်ႁုပ်ႈမၼ်း ၸွတ်ႇတူဝ်ႈတၢင်းလုမ်ႈၾႃႉ ယၢမ်းလဵဝ် ၵူၼ်းတိတ်းၸပ်းၸိူဝ်ႉမႅင်း မီးၵႃႈႁိုဝ်လႄႈ ၵူၼ်းလူႉသဵင်ႈတၢႆ မီးၵႂႃႇၵႃႈႁိုဝ် ဢၼ်ယူတ်းယႃၸိုင်ႈၶႅၼ်းၶိုၼ်းသမ်ႉ မီးလၢႆၵေႃႉယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 4 ၶႃႈ လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2020 တုရိယ လိူၼ် 8 လွင်ႈ 1 ၶမ်ႈ ပီတႆး 2114 ၼီႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၽႄႈလၢမ်းၸွတ်ႇတူဝ်ႈၵႂႃႇ 213 မိူင်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၸွတ်ႇတူဝ်ႈတၢင်းလုမ်ႈၾႃႉ ႁူမ်ႈတင်းသဵင်ႈ မီး 18 သႅၼ်ၶႃႈၼေႃႈ။ 1 800,000 ၶႂၢင်းပၼ်ဢိတ်းၶႃႈ မၼ်းၵႆႉၶႃႈ ဢဝ်ဝႆႉၶႃႈၼႆႉ။ 18 သႅၼ်။ 18 လၢၼ်ႉၶႃႈ။ ဢေႃႈၶႃႈ ဢၼ်ၼၼ်ႉ 4 သႅၼ်ၶႃႈၼေႃႈ။ 18 လၢၼ်ႉ 4 သႅၼ်ၶႃႈ 51,033 ၵေႃႉၶႃႈဢေႃႈ။ ပွင်ႇဝႃႈ ဢေႃႈၶႃႈ ၼႂ်းၶၢဝ်းတၢင်းလၢႆလိူၼ်ၼႆႉ ၵူၼ်းပဵၼ်တၢင်းၸွတ်ႇတူဝ်ႈတၢင်းလုမ်ႈၾႃႉၵေႃႈ မီးၵႂႃႇ 18 လၢၼ်ႉပၢႆယဝ်ႉ။ မိူဝ်ႈဝူင်ႈပူၼ်ႉမႃးၶႃႈ မႃးၺႃးၵၼ် မိူဝ်ႈၼႂ်းဝၼ်းသုၵ်း ဝူင်ႈပူၼ်ႉမႃးၼႆႉ တိုၵ်ႉမီးယူႇ 17 လၢၼ်ႉပၢႆၼႆၶႃႈၼေႃႈ။ ဢၼ်ၼႆႉမီးၵႂႃႇ 18 လၢၼ်ႉ 4 သႅၼ် 5 မိုၼ်ႇပၢႆယဝ်ႉၶႃႈဢေႃႈ။ ဢေႃႈၶႃႈ ၵူၼ်းဢၼ်လူႉသဵင်ႈတၢႆၼႆၶႃႈၼေႃႈ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉသေ လူႉသဵင်ႈတၢႆၵႂႃႇတင်းမူတ်းၵေႃႈ တေမီး 697,287 ၵေႃႉ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ဝႆႉယူႇယၢမ်းလဵဝ်ၼႆႉၶႃႈဢေႃႈ။ ၵူၼ်းဢၼ်ယူတ်းယႃၸိုင်ႈၶႅၼ်းၶိုၼ်းသမ်ႉ မီး 11 လၢၼ်ႉ 6 သႅၼ် 8 မိုၼ်ႇၶႃႈၼေႃႈ 2,471 ၵေႃႉၼႆၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇၶေႃႈမုၼ်း ဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ဢွၵ်ႇၼႄဝႆႉ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 8 ၶၢဝ်းယၢမ်းဝၢႆးဝၼ်း 2 မူင်းၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ၵူၼ်းလူႉသဵင်ႈတၢႆလႄႈ ၵူၼ်းဢၼ်တိတ်းၸပ်းၸိူဝ်ႉမႅင်း တေၸၢင်ႈတိူဝ်းၶိုၼ်ႈၼမ်မႃးထႅင်ႈယဝ်ႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ တေၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈ။ ၶၼ်ၶမ်းၶွၵ်ႉ 1 ၵႅပ်ႈၶႃႈ တီႈတႃႈၵုင်ႈၼႆၶႃႈၼေႃႈ ဝၼ်းမိူဝ်ႈၼႆႉၵေႃႈ မီးယူႇ 1,330,000 ပျႃးၼႆၶႃႈ။ 3000 ပျႃး ၶွင်မၼ်းဢိတ်းၶႃႈ ၽိတ်းထႅင်ႈယဝ်ႉၼႆၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းလူၺ်ႈတူဝ်ၼပ်ႉၼႆႉၶႃႈ ႁဝ်းၵေႃႈၵႆႉၽိတ်းယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ မႃးတီႈၶၼ်ငိုၼ်းၶႃႈ ၶၼ်လႅၵ်ႈငိုၼ်းၼႆၶႃႈၼေႃႈ ငိုၼ်းဢမေႇရိၵၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉၼႆၶႃႈ တေမီးယူႇ 1,361 ပျႃးၼႆၶႃႈ။ ငိုၼ်းယူႇရူဝ်ႇၶႃႈ 1 ယူႇရူဝ်ႇၼႆၶႃႈၼေႃႈ ဢၼ်ၼႆႉၵေႃႈတေမီးယူႇ 1,603 ပျႃးၼႆၶႃႈဢေႃႈ။ မလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉၼႆၶႃႈၼေႃႈ တေမီးယူႇ 322 ပျႃးၼႆၶႃႈ။ ငိုၼ်းၶႄႇယွၼ်ႇၶႃႈ 1 ယွၼ်ႇၼႆႉၼႆၶႃႈၼေႃႈ တေမီးယူႇ 195 ပျႃးၼႆၶႃႈ။ ငိုၼ်းထႆးဝၢတ်ႇၶႃႈ 1 ဝၢတ်ႇၶႃႈ တေမီးယူႇ 43 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းတီႇသႄႇၶႃႈ တီႇသႄႇယူဝ်းယူဝ်းၼႆၶႃႈၼေႃႈ 1 လီႇတႃႇၵေႃႈ တေမီးယူႇ 570 ပျႃးၶႃႈ။ တီႇသႄႇပရီႇမီႇယမ်ႇၵေႃႈ 1 လီႇတႃႇၼႆႉ တေမီးယူႇ 580 ပျႃးၶႃႈ။ ပေႃးဝႃႈႁဝ်းၶႃႈသုမ်းသုၼ်ႇလႆႈၵႂႃႇပွၵ်ႈၼႆၵေႃႈ ထႅင်ႈၶၢဝ်းတၢင်း 5 ပီၵေႃႈ ယူႇၵႂႃႇၽၢႆႇတႂ်ႈၵူၼ်း တီႈႁဝ်းၶႃႈဢမ်ႇလႆႈလိူၵ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈသုမ်းသုၼ်ႇလႆႈ ႁဝ်းၶႃႈၼႆႉ မၼ်းတေလႆႈတူၵ်းသုမ်းၵႂႃႇထႅင်ႈလၢႆလၢႆလွင်ႈ ဢၼ်တေၸွမ်းမႃးၽၢႆႇလင်မၼ်းႁႅင်းၼႃႇၶႃႈ။ ဢမ်ႇဝႃႈလွင်ႈသုၼ်ႇလႆႈသုၼ်ႇ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းႁႃႉ လွင်ႈပူၵ်းပွင်ၶိုၼ်ႈ လွင်ႈၶိုၼ်ႈယႂ်ႇမုၼ်းလႅင်း ဢမ်ႇဝႃႈသဵၼ်ႈတၢင်းသၢႆတၢင်း ပၢႆးပိင်ႇၺႃႇ ပၢႆးယူႇလီ ၸဵမ်ၸိူဝ်းၼႆႉ ႁဝ်းၶႃႈ ပေႃးဝႃႈမၼ်းပဵၼ်တၢင်ႇပႃႇတီႇ တၢင်ႇၸၢဝ်းၶိူဝ်းပႄႉၵႂႃႇ ႁဝ်းၶႃႈတေၵႂႃႇယွၼ်းတၢင်းၸွႆႈထႅမ် ၵႂႃႇတုၵ်းတၢင်းၸွႆႈထႅမ် မၼ်းယၢပ်ႇၼႃႇၶႃႈၼေႃႈ။ ဢေႃႈၶႃႈ ဢၼ်လွင်ႈယႂ်ႇသေပိူၼ်ႈတႄႉ လွင်ႈတီႈလိၼ်ၼႂ်းမိူင်းတႆးႁဝ်းၶႃႈၼႆႉ ပေႃးဝႃႈပဵၼ်တၢင်ႇပႃႇတီႇ သမ်ႉၸွင်ႇပိူၼ်ႈတေပၼ်တၢင်းၸွႆႈထႅမ်ႁဝ်းလႆႈၼၼ်ႉၶႃႈ ပေႃးဝႃႈမီးပၼ်ႁႃမႃးၶႃႈၼေႃႈ။ ၵွပ်ႈၼၼ်လႄႈ ပေႃးႁဝ်းၶႃႈၶတ်းၸႂ် ဢဝ်သုၼ်ႇၸဝ်ႈၵဝ်ႇၼႆႉၵႂႃႇၸွႆႈထႅမ်မိူၼ် ပေႃးဝႃႈႁဝ်းလိူၵ်ႈပႃႇတီႇတႆးႁဝ်းၶႃႈ ပႄႉဢွင်ႇပႄႉၵႂႃႇ ၼႂ်းၸႄႈဝဵင်းႁဝ်းၶႃႈၼၼ်ႉၼႆၵေႃႈ ႁဝ်းၶႃႈတေၸၢင်ႈယွၼ်းတၢင်းၸွႆႈထႅမ်လႆႈ ဢမ်ႇဝႃႈလွင်ႈလၢႆလၢႆလွင်ႈ လွင်ႈၸွႆႈထႅမ်ၼႆႉ တီႈဢေႇသုတ်းမၼ်းၵေႃႈ ႁဝ်းၶႃႈတေႁဵတ်း မၢႆၾၢင်ပိုၼ်းတူဝ်ၸဝ်ႈၵဝ်ႇ မၢတ်ႈပုင်ႇတိၼ်ၸဝ်ႈၵဝ်ႇႁဝ်းၶႃႈၵေႃႈ ပေႃးမီးလွင်ႈယၢပ်ႇၽိုတ်ႇၵေႃႈ ယွၼ်းတၢင်းၸွႆႈထႅမ် တီႈတႅၼ်းၽွင်းၵေႃႈ မၼ်းၵေႃႈငၢႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈတႅၼ်းၽွင်းပဵၼ်တႆး ဢေႃႈၶႃႈ ၸႂ်ႈဢေႃႈၶႃႈ။ ပေႃးဝႃႈႁဝ်းၶႃႈပဵၼ်ၸၢဝ်းၶိူဝ်းဢၼ်လဵဝ်ၵၼ်ၼႆၵေႃႈ ႁဝ်းၶႃႈဢုပ်ႇၵၼ် တေလူင်ႉလႅင်းလိူဝ် တေၶဝ်ႈၸႂ်လိူဝ် သေႁဝ်းၶႃႈၵႂႃႇဢုပ်ႇၵူၼ်းတၢင်ႇၶိူဝ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈၽၢၵ်ႇထိုင်ပီႈၼွင်ႉၶဝ်ၽွင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸူဝ်ႈၽွင်းၼႆႉၵေႃႈ ႁဝ်းၶႃႈၵေႃႈ ဝူၼ်ႉထတ်းသၢင်ဝႆႉဝႃႈ တေတွတ်ႈပၼ်ၽႂ်ၸုမ်းလႂ် လႄႈ တႅၼ်းၽွင်းၵေႃႉလႂ်သမ်ႉ ဢၢပ်ႈတေႁဵတ်းပၼ်လႆႈ ၼႃႈၵၢၼ်ၼႂ်းဝၢၼ်ႈၼႂ်းသူၼ်ႁဝ်း တႃႇႁႂ်ႈႁဝ်းၶႃႈ ပေႃးၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈ ပေႃးတေမီးလွင်ႈမုၼ်းလႅင်းၶိုၼ်ႈယႂ်ႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းပီႈၼွင်ႉၶဝ် ပဵၼ်ဢၼ်ယဝ်ႉတူဝ်ႈၵႂႃႇၼႆၶႃႈၼေႃႈ။ လႆႈမႃးႁူပ်ႉထူပ်းၵၼ်ၵေႃႈ မီးၵႂႃႇၶၢဝ်းတၢင်း ၸူဝ်ႈမူင်းပၢႆယဝ်ႉ ၸူဝ်ႈမူင်းၶိုင်ႈယဝ်ႉ။ ၵွပ်ႈၼၼ်လႄႈ ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈၵေႃႈလီ ၼႂ်းတွၼ်ႈတုင်းတႂ်ႈဢူဝ်းၵၼ် ၵူႈလွင်ႈလွင်ႈၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇတင်းမူတ်းသေ ႁဝ်းၶႃႈယိၼ်းၸူမ်း ၶွပ်ႈၸႂ်ယမ်ထိုင်ပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉ တီႈမိူဝ်ႈတႄႇလၢႆးၵၢၼ် တေႃႇပေႃးထိုင်ယၢမ်းလဵဝ်ၼႆႉ ဢမ်ႇဝႃႈဢၼ်တဵၵ်းလၢႆႉတဵၵ်းသျႄးႁႃႉ ဢၼ်ႁပ်ႉထွမ်ႇႁႃႉ ဢၼ်တုင်းတႂ်ႈဢူဝ်းမႃးႁႃႉ ၸိူဝ်းၼႆႉၶႃႈၼေႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၽုၵ်ႈၼႆႉၵေႃႈ ႁူပ်ႉထူပ်းၵၼ်ၶိုၼ်း တီႈလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွႆးလႄးႁဝ်းၶႃႈ တီႈပဵတ်ႉႁဝ်းၶႃႈ တႆးၾရီးတမ်ႇဝီႇတီႇဢူဝ်ႇ ၼႆၶႃႈၼေႃႈ။ တီႈတၢင်း ၶၢဝ်းယၢမ်းၼႂ်းမိူင်းတႆးႁဝ်းၶႃႈ 3 မူင်းပၢႆ 30 မိၼိတ်ႉၼႆၶႃႈ။ ဢေႃႈ ၶၢဝ်းယၢမ်းမိူင်းထႆးၵေႃႈ 4 မူင်းၼႆၶႃႈၼေႃႈ။ ဢေႃႈၶႃႈ ၶၢဝ်းယၢမ်းတၢင်းမိူင်းၶႄႇၵေႃႈ 5 မူင်းပၢႆ 15 မိၼိတ်ႉၼႆၶႃႈ။ ႁူပ်ႉထူပ်းၵၼ်ၶိုၼ်း မိူဝ်ႈၽုၵ်ႈဝၼ်းဢင်းၵၢၼ်းၼႆၶႃႈၼေႃႈ။ ဢေႃႈၶႃႈ လၢႆးၵၢၼ်ႁဝ်းၶႃႈတႄႉၵေႃႈ ဝၼ်းၸၼ်ထိုင်ဝၼ်းသုၵ်းၼႆၶႃႈၼေႃႈ။ တေမီးၵူႈဝူင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝူင်ႈၼႆႉတႄႉၵေႃႈ မိူဝ်ႈဝၼ်းၸၼ် ယွၼ်ႉပိူဝ်ႈပဵၼ်ဝၼ်းၶဝ်ႈဝႃႇလႄႈ ႁဝ်းၶႃႈၵေႃႈ ႁဵတ်းၸွမ်းၼင်ႇၽိင်ႈထုင်းႁဝ်းၶႃႈမီးၼႆၶႃႈၼေႃႈ။ ၶဝ်ႈဝႃႇ ဢေႃႈၶႃႈ ၶဝ်ႈသႃႇၸွမ်းၵၼ်လႄႈ ဢမ်ႇလႆႈမႃးႁူပ်ႉထူပ်းပီႈၼွင်ႉႁဝ်းၶဝ်ၼႆၶႃႈ။ ၵူၺ်းၼႃႇ ဝူင်ႈတေမႃးတႄႉ ႁဝ်းၶႃႈတေဢမ်ႇမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ ဝၼ်းၸၼ်ထိုင်ဝၼ်းသုၵ်းမိူၼ်ၵဝ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ တီႈတၢင်းၼႂ်းမိူင်းႁဝ်းၶႃႈၼႆႉ ပေႃးဝႃႈ ၵၢၼ်လုမ်းၵၢၼ်ၸၢႆးၸိူဝ်းၼႆႉ ပိူၼ်ႈတေပိၼ်ႇမႃးပိၵ်ႉပဵၼ်ဝၼ်းသိၼ်ၸိူဝ်းၼႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ၵူၺ်းၼႃႇဝႃႈ လၢႆးၵၢၼ်ႁဝ်းၶႃႈတႄႉၵေႃႈ တေဢဝ်ဝၼ်းၸၼ်ထိုင်ဝၼ်းသုၵ်း တေဢမ်ႇမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႈၶႃႈ ပွင်ႇလႅင်းထိုင်ပီႈၼွင်ႉၶဝ်ၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ယွၼ်းသူးပၼ်ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွႆးလႄးႁဝ်းၶႃႈတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ လွတ်ႈတၢင်းပဵၼ်ၵူႈသၢမ်သႅၼ်းပိူင် ႁူမ်ႈပႃးထႅင်ႈတၢင်းပဵၼ်ၶူဝ်ႇဝိတ်ႉ 19 ၵၼ်ၵူႈၵေႃႉၼႆၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ သင်ပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ်။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇပုတ်းပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီတွင်ႈထၢမ်တူၺ်း ၽၢႆႇမေႃယႃၶဝ်ဢွၼ်တၢင်းၵွၼ်ႇၶႃႈ။ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၼ်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈတေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်းဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈတေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။ မိူဝ်ႈပၢၼ်ၶုၼ်သႃႇ ၽျႃးတႅင် လွႆတႆးလႅင်းၵေႃႈၶိုၼ်ႈပေႃႇ တေႃႇႁွတ်ႈယၢမ်းလဵဝ် ႁွတ်ႈသိုၵ်းၵႅၼ်ႇၶႅင် ၵူၼ်းမိူင်းႁၵ်ႉပႅင်းတင်းလၢႆ ၸဝ်ႈယွတ်ႈသိုၵ်းၵေႃႈဢွၼ်တႄႇပဵၼ် သိုၵ်းတိုၵ်းၶဵၼ်မႃး လတ်းၽႃႈယုမ်ႇၶိူဝ်း ႁိုင်ၸၢင်ႈပဵၼ်သိူဝ်း ၵွပ်ႈၸဝ်ႈဝူၼ်ႉတႃႇမိူဝ်းၼႃႈ တေလႆႈၵတ်းယဵၼ် တေလွတ်ႈၽေးၶဵၼ် ၸဝ်ႈၶတ်းၸႂ်မႃး လွႆတႆးလႅင်းၵေႃႈႁူႉထိုင် လွႆတႆးလႅင်းႁိုဝ်ၸွႆႈၵႅတ်ႇၶႄ ဢၼ်ပဵၼ်ၵေႃႉသိုၵ်း ၸိူဝ်းၼႃႈသိုဝ်ႈ ပွတ်းႁွင်ႇၵေႃႈယဝ်ႉ ပွတ်းၸၢၼ်းၵေႃႈႁႂ်ႈလွတ်ႈၽေးၶဵၼ်။ ႁဝ်းၵူၼ်းမိူင်းတေ ႁၵ်ႉပႅင်း လွႆတႆးလႅင်းတႃႇသေႇ တေႃႇၸူဝ်ႈသုတ်းပၢၼ် ပၢၼ်လုၵ်ႈလၢၼ်ႁဝ်း ၸွႆႈၸီႉၼႄႁႂ်ႈတွင်းဢဝ် ၸဝ်ႈယွတ်ႈသိုၵ်းၵေႃႈတင်ႈတႄႇပဵၼ် သိုၵ်းတိုၵ်းၶဵၼ်မႃး လတ်းၽႃႈယုမ်ႇၶိူဝ်း ႁိုဝ်ၸၢင်ႈပဵၼ်သိူဝ်း ၵွပ်ႈၸဝ်ႈဝူၼ်ႉတႃႇမိူဝ်းၼႃႈ တေလႆႈၵတ်းယဵၼ် တေလွတ်ႈၽေးၶဵၼ် ၸဝ်ႈၶတ်းၸႂ်မႃး လွႆတႆးလႅင်းၵေႃႈႁူႉထိုင် လွႆတႆးလႅင်းလူၺ်ႈၸွႆႈၵႅတ်ႇၶႄ ဢၼ်ပဵၼ်ၵေႃႉသိုၵ်း ၸိူဝ်းၼႃႈသိုဝ်ႈ ပွတ်းႁွင်ႇၵေႃႈယဝ်ႉ ပွတ်းၸၢၼ်းၵေႃႈႁႂ်ႈလွတ်ႈၽေးၶဵၼ် လွႆတႆးလႅင်းလူၺ်ႈၸွႆႈၵႅတ်ႇၶႄ ဢၼ်ပဵၼ် ႁႂ်ႈလွတ်ႈ